ပေႃးၸေႈဢူႈၼႆႉ မီးပဵၼ် 400-500 ၼႆယဝ်ႉ တင်းပီ။ ငိုၼ်း 12,000 ႁေ မႃးၽႅၼ်ႉတူၺ်းၵူၼ်း 200 ၵူႈၼႆၵွၼ်ႇၼႃႇ။ တူဝ်ၵေႃႉၵႃႈၶႃႈ တူဝ်ၵေႃႉမၢၵ်ႇႁူၵ်းၶၼ်ၼႆႉ သင်ဝႃႈၵူၼ်းပႅတ်ႉလႅၼ်ၵႂႃႇၼႆ တေယင်းငိုၼ်းၸဝ်ႈၵဝ်ႇ ႁူၵ်းၶၼ်။ ၵွပ်ႈၼႆ ၵူၼ်း 200 ၵေႃႉၼႆႉ ၵေႃႉၼိုင်ႈပႅတ်ႉလႅၼ်ႁူၵ်းၶၼ် တႃႇ 199 ၼႆႉ တေၶိုၼ်ႈမႃးတႅၼ်းယူႇ။ ၶီႈမၼ်းဢၼ် 199 ၶိုၼ်ႈမႃးၼႆႉ ယင်းမျၢတ်ႈၵွၼ်ႇဝႃႈ ဢလၢင်းသုမ်း ပိူၼ်ႈပႅတ်ႉလႅၼ်ၵေႃႈ တိုၵ်ႉမျၢတ်ႈယူႇဢႃႈ၊ ငိုၼ်းၵေႃႈ တိုၵ်ႉမျၢတ်ႈယူႇ၊ ၵုသူဝ်ႇၵေႃႈ တိုၵ်ႉမျၢတ်ႈယူႇၼႆဝႃႈ။ ၵွပ်ႈဝႃႈ ၵူၼ်း 200 ၼႆႉ ၵမ်ႈၽွင်ႈတေဢဝ်ယႃတူဝ်ၼႃႇ၊ ၵမ်ႈၽွင်ႈယႃတူဝ် ၵမ်ႈၽွင်ႈတႅၼ်းၼီႈၼႃႇ၊ ၵမ်ႈၽွင်ႈသိုဝ်ႉလဵင်ႉတွင်ႉ သိုဝ်ႉၶဝ်ႈၵိၼ်ၼႃႇ၊ ၵမ်ႈၽွင်ႈၶိုၼ်ႈႁဵၼ်း ၵမ်ႈၽွင်ႈၵေႃႈ ၵႃႉၶၢႆႁဵတ်းဢလၢင်းၼႃႇ။ မႃးတူၺ်းၼႃႇ ၸိူဝ်းႁဵတ်းဢလၢင်းၵေႃႈ ၸူမ်းၵႂႃႇ၊ ၸိူဝ်းၶိုၼ်ႈႁဵၼ်းၵေႃႈ ၸူမ်းၵႂႃႇ၊ ၸိူဝ်းဢၼ်မီးၶဝ်ႈၵိၼ် သိုဝ်ႉၶဝ်ႈၵိၼ်ၵေႃႈ ၸူမ်းၵႂႃႇ၊ ၸိူဝ်းထုၵ်ႇမီးတၢင်းၼွၵ်ႈ ၶိင်းၼမ်ၼႃႇ မႃးဢဝ်တီႈၼိုင်ႈ တႅၼ်းၵေႃႈ ၸူမ်းၵႂႃႇ၊ ၸိူဝ်းဢၼ်လႆႈယႃတူဝ် တၢၼ်ႇတၢႆလႄႈ ပိူၼ်ႈၶိုၼ်ႈလိပ်းမႃး ပိူၼ်ႈၵေႃႈ ၸူမ်းၵႂႃႇ။ ၸူမ်းၵေႃႉၵႃႈၼႆႉ ငိုၼ်းၸဝ်ႈၵဝ်ႇ ႁူၵ်းၶၼ်ၼႃႇ။ သင်ၸိူဝ်ႉဝႃႈ မႃးတုၵ်ႉၶၼႃႇ မႃးလူဝ်ႇယႃတူဝ်ၶဝ် ၶဝ်ၸွႆႈမႃးငိုၼ်း 6,000 ၼႆ ၶဝ်ၼႆႉၸူမ်း။ ပေႃးႁဵတ်းၼႆ ၵမ်ႈၽွင်ႈၸူမ်းၼမ်ႉတႃပေႃးယွႆႉဢႃႈ။ ပေႃးမႃးႁူမ်ႈၵၼ်ၸွႆႈၼႆ ၵမ်ႈၽွင်ႈၸူမ်းၼမ်ႉတႃပေႃးယွႆႉ။ ပေႃးၸဝ်ႈၵဝ်ႇမႃးႁူမ်ႈၵၼ်ၼႆၸွႆႈ ပိူၼ်ႈၸူမ်းၼမ်ႉတႃပေႃးဢွၵ်ႇဝႃႈ။ ပေႃးၸဝ်ႈၵဝ်ႇမႃးႁူမ်ႈပိူၼ်ႈၼႃႇ မွၵ်ႇဝႃႈၶဝ်ၸွႆႈမႃးၼႃႇ ငိုၼ်း 6,000 ၼႃႇ ၵေႃႈဢဝ်ၼမ်ႉတႃလႆယွႆႉ ၼမ်ႉလၢႆးဝႆႉဝႃႈ ၼႆၽူင်ႉ ၼမ်ႉလၢႆးဝႆႉ ၼႆၽူင်ႉၼႃႇ။ ၵေႃႈလႄႈ ဢၼ်လႆႈပဵၼ်ၵုသူဝ်ႇ တင်းၼမ်တင်းလၢႆၼႆႉ မီးယူႇတင်းၼမ်တင်းလၢႆ ပိူၼ်ႈပႅတ်ႉလႅၼ်ယင်းမျၢတ်ႈၼႆၵၼ်ၼႃႇ။ ငိုၼ်းၵေႃႈမျၢတ်ႈ ၵုသူဝ်ႇၵေႃႈမျၢတ်ႈ ၼႆဝႃႈၼႃႇ။ ၵေႃႈ ၶႂ်ႈဝႃႈၼၼ် ၵေႃႈၵႃႈဝႃႈၼၼ်သေတႃႉၵေႃႈ မၼ်းမီးၵႃႈ ဢၼ်ၼႆႉ ၸွင်ႇတိုၵ်ႉထူဝ်းၶႃႈ ထူဝ်းယူႇ ပႅတ်ႉလႅၼ်ၵွင်ႈၵေႃႈ ဢၼ်ၼႆႉ တိုၵ်ႉထူဝ်းယူႇ ႁႅင်းမၼ်းတိုၵ်ႉထူဝ်းၼႃႇ။ ၶႃႈယွၼ်းထၢမ်ၼႆၵၼ်ၼႃႇ ယွၼ်ႉသင်လႄႈ ဝႃႈတေပွၵ်ႈယဝ်ႉၼႆႉ ပွၵ်ႈပႅတ်ႉလႅၼ်ၵႂႃႇ တိုၵ်ႉထူဝ်းထႅင်ႈယူႇၼၼ်ႉ ယွၼ်ႉသင်လႄႈ ထူဝ်းၼႆၶႃႈ။ ထၢင်ႇတေလႆႈၼမ်ဝႃႈၼႃႇ ပေႃးထူဝ်းၼိုင်ႈၸွႆႉၼႆ လႆႈၵႃႈၶႃႈ လႆႈ 70,000 ၼႃႇ။ ဢေႃႈ လႆႈ 50,000 ဝႆႉဝႃႈ 70,000 50,000 ၼႆႉၼႃႇ။ ပိူၼ်ႈပႅတ်ႉလႅၼ်ၵၼ် 1,000 1,000 ၼႆႉ ပႅတ်ႉလႅၼ် ယွၼ်ႉသင်ၼႆ ၼိုင်ႈၸွႆႉၼႆႉ လႆႈ 70,000 ဝႃႈ။ ယွၼ်ႉပိူဝ်ႈတႃႁၼ်ဢၼ်ၼႆႉလႄႈ ၸင်ႇၽူဝ်းလိၵ်ႈၼႃႇၶႃႈ။ ၼႆႉပဵၼ်ဢတိၵ်ႈၶၼ် ဢတိၵ်ႈၶၼ်ၶႃႈ။ ၶႄႇမိူင်းထႆးၼႆႉ ပဵၼ်ဢတိၵ်ႈၶၼ် ဢတိၵ်ႈၶၼ် ပေႃးဢမ်ႇၼၼ် ဢတိၵ်ႈငမ်းတၼ် ဢတိၵ်ႈထၢင်ႇၶႃႈၼႃႇ။ ၸႅင်ႈလႅင်း တီႈဝႃႈထၢင်ႇၼႆႉၼႃႇ ၶၼ်ၼႆႉ ပဵၼ်ထၢင်ႇဝႆႉ။ ၶၢမ်ႇထူဝ်းၶႄႇထႆးၼႆႉ ထၢင်ႇလႆႈလႆႈၼမ် ယွၼ်ႉပိူဝ်ႈပဵၼ်ဢတိၵ်ႈၶၼ်။ ဝူင်းမဵတ်ႉတႃႇ သမ်ႉပဵၼ်ဢတိၵ်ႈတႃႁၼ်ၶႃႈ။ ဝူင်းမဵတ်ႉတႃႇၼႆႉ ဢတိၵ်ႈၶၼ် ဢတိၵ်ႈတႃႁၼ်ဝႃႈ ၵွပ်ႈႁိုဝ်လႄႈႁၼ်ၼႆ ၽၢႆႇၼႆႉပဵၼ်ငိုၼ်းၵူႈၼႃႇ။ ၼႆႉၼႆၵႂႃႇၼႃႇ ၼႆႉပဵၼ်ငိုၼ်းလႅင်းငိုၼ်းၸူႉၶႃႈၼႃႇ။ ပေႃးမႃးၸူႉၼႆ ငိုၼ်းၸူႉၼႆႉ 1 လိူၼ်ၼႆႉ တေလႆႈဢေႇ 2 လိူၼ်တေလႆႈၼမ် 3 လိူၼ်တေၵွင်ႈယႂ်ႇၼႆၵေႃႈ ပေႃးမၼ်းၵွင်ႈယႂ်ႇၵႂႃႇၼႆ ၼိုင်ႈၼႆႉ တေလႆႈၵူႈၼမ်မႃးတိၵ်းတိၵ်းၶႃႈၼႃႇ။ ပေႃးႁိုင်မႃးၼႆ တေလႆႈၵူႈၼမ်မႃးတိၵ်းတိၵ်း။ ၽၢႆႇၼိုင်ႈသမ်ႉပဵၼ်ၸွႆႈလၢႆလၢႆၼႆဝႃႈ မၢၵ်ႇတႃၶွၼ်သမ်ႉ တႃၶၼ်ၼၼ်ႉၸွႆႈလၢႆလၢႆ တႃၶွၼ်သမ်ႉဝႃႈလႆႈၵူႈထႅင်ႈၼမ်။ ပေႃးၵႂႃႇတႅၼ်း 20,000 ၼႆ တေလႆႈၵူႈထႅင်ႈ 200,000။ ပၼ်မၼ်းၵူႈၵႂႃႇငိုၼ်း 50,000 တေယိုတ်းပၼ်ဝႆႉတင်းမူတ်း 21 လိူၼ်ၶႃႈၼႃႇ။ ဝႆႉပီၼိုင်ႈတႅၼ်းၼႃႇ 6 လိူၼ် 6 လိူၼ်တႅၼ်းထႅင်ႈ 3 လိူၼ် တင်းမူတ်းပဵၼ် 21 လိူၼ်။ ၵႃႈမၼ်းပႆႇမႃးတႄႇပႄႇၼႆႉတႄႉ လႆႈၵူႈထႅင်ႈၶႃႈ။ ပၼ်မၼ်းၵူႈၵႃႈၶႃႈဝႃႈ 50,000 တေႃႇထိုင် 21 လိူၼ်ၼႆႉ 1 လိူၼ်ၼႆႉ မၼ်းၵွၼ်ႈယႂ်ႇ ၵွၼ်ႈယႂ်ႇၶိုၼ်ႈၼႆႉၶႃႈၼႃႇ ၶႃႈၼႃႇ။ ပေႃးထိုင် 21 လိူၼ်မႃးၼႆႉ ၵူၼ်းၵူႈပွၼ်ႈလင် လိူဝ် 21 လိူၼ်ၼႆႉ ပိူၼ်ႈၵူႈလႆႈႁူဝ်သိပ်းသႅၼ်ၼေႃႈၶႃႈ။ ပေႃးမၼ်းမႃးတႅၼ်းပီလိူၼ် 50,000 ၼၼ်ႉၼႆႉ တေလႆႈၵူႈထႅင်ႈ ၸႂ်ႈၶႃႈၼႃႇ။ ၶႂ်ႈၸႅင်ႈလႅင်းၶႃႈလႄႈ ၶႂ်ႈၼိူဝ်ႉလႄႈ ဢတိတ်ႈၶႄႇၶႃႈၵႃႈ သုမ်းယူႇႁႅင်း တိုၵ်ႉၽူဝ်ႇတိၵ်းတိၵ်း ဢၼ်ၼႆႉၵေႃႈ ႁႅင်းလႄႈ ၵူၼ်းတႅၼ်းၼႆႉၵႃႈ ၶွၼ်ၼိုင်ႈၼႆႉ မၼ်းၶႂ်ႈပႅတ်ႉၵေႃႈပႅတ်ႉ ပေႃးမႃးပႅတ်ႉလႄႈ မၼ်းၸွႆႈၼၼ်ႉၼႃႇ။ ပေႃးမၼ်းပႆႇတႅၼ်း မၼ်းလႆႈငိုၼ်းၵူႈၼၼ်ႉၼႃႇၼႃႇ။ ၵူႈၵႂႃႇဢၼ်တေပႅတ်ႈဢႃႈ ဝႆႉဝႃႈ ၵူၼ်းၵေႃႉၼိုင်ႈ တေၶႂ်ႈပႅတ်ႈလႅၼ်မႃး ၵူႈငိုၼ်းၵႂႃႇ 20,000 ၼႆဝႃႈၼႃႇ။ ပၼ်မၼ်းၵႂႃႇၵိၼ်ၵိၼ်ယူႇယူႇ ၵေႃႈႁႂ်ႈပီၵေႃႈပဵၼ်ႁၢင်ႈ ၶႃႈၼႆႉ တေႃႇပီၼႆႉ ပိူၼ်ႈၵူႈလႆႈထႅင်ႈၵႂႃႇလင်ၼႆႉ ၼမ်ၼႃႇၼေႃႈၶႃႈ။ ပေႃးၵိူတ်ႇမႃးၸွႆႈဢႃႈ ပေႃးပဵၼ်ယွတ်ႈယႃလၢႆလၢႆ ၵႃႈၶၼ်ဢၼ်မၼ်းတေပေႉၸႂ်ငိုၼ်း 20,000 ၼႆႉ လႅၼ်ႈပၢႆႈၼႆႉ ဢမ်ႇမီးဢႃႈ။ တႃၶွၼ်ၼႆႉ မုင်ႈႁၼ်ဝႃႈလႆႈၵူႈထႅင်ႈၼမ် ႁၢႆၶွၼ်ၼၼ်ႉ ၸွႆႈလၢႆလၢႆၶႃႈၼႃႇ။ ဢၼ်ၼႆႉ ဢတိၵ်ႈၶင်ႇၶႃႈ ဢတိၵ်ႈတႃႁၼ်ၼၼ်ႉ တိုၼ်းၶိုၼ်းပၼ်တိၵ်းတိၵ်း ယွၼ်ႉပိူဝ်ႈတႃႁၼ်ၼၼ်ႉ ၶိုၼ်းသူင်ႇၶိုၼ်းတိၵ်းတိၵ်းဝႃႈ။ ၶႂ်ႈဝႃႈ ယွၼ်ႉသင်လႄႈ ၵူၼ်းပႅတ်ႈလႅၼ်ၼႆၵေႃႈ ၼိုင်ႈၼႆႉ ႁဝ်းၸွႆႈလၢႆလၢႆ ပေႃးမႃးပႅတ်ႈလႅၼ်ၵေႃႈ သုမ်းလၢႆ ငိုၼ်းၸွႆႈၼႆႉၼႃႇ။ ပေႃးမႃးပႅတ်ႈလႅၼ်ၼၼ်ႉၵေႃႈ ဢမ်ႇလႆႈၵူႈထႅင်ႈ တင်းသူတင်းၸၢတ်ႈမႃးယဝ်ႉၼႃႇ။ တႃႇတေၸုၼ်ႉပႅတ်ႈသွင်ဢၼ်ၼႆႉ ဢမ်ႇႁတ်းၸုၼ်ႉၼေႃႈ ၵူၼ်းႁဝ်းၼႆႉ ၼိုင်ႈႁိုင်ၼိုင်ႈ ဢမ်ႇႁတ်းၸုၼ်ႉၼႆႉ။ ၵွပ်ႈၼၼ်လႄႈ ယႃႇပေထၢင်ႇဝႃႈ တေမီးၵူၼ်းပႅတ်ႈလႅၼ်ၼႆၶႃႈ။ ဢၼ်ၼႆႉ ၶႂ်ႈၶႂ်ႈယွၼ်းၼႄဝႃႈ ဢတိၵ်ႈတႃႁၼ်ၼႆၶႃႈၼႃႇ။ တေႃႈၼင်ႇၶႄႇၼႆႉ ဢတိၵ်ႈၶၼ်ႁဝ်းယင်းၵူဝ် ၼႆႉသမ်ႉ ဢတိၵ်ႈတႃႁၼ်လႄႈဝႃႈ ဢမ်ႇတႅၼ်းၼႆႉ မီးလႆႈဢဝ်ၼႆဝႃႈ ဢမ်ႇတႅၼ်းလိပ်းၼႆဝႃႈၼႃႇ။ မၼ်းတႃႁၼ်လႆႈၵူႈထႅင်ႈၼၼ်ႉၼႃႇ။ ဝႃႈၼႆၵေႃႈ ၶႂ်ႈယွၼ်း တေႃႇ 10,000 ၶႃႈ။ 1,000 တေႃႇ 10,000 ၼႆၶႃႈဝႃႈ။ ဢၼ်ၼၼ်ႉ ဢၼ်လီတီႈသုတ်းတႄႉ ပေႃးဝႃႈ ၼိုင်ႈ ၵိုင်ႉၵၢင်ႉမႃးၸူးၼႆႉ ၵိုင်ႉၵၢင်ႉၸူးၼမ်ၼႃႇ ဢလႃးလႆႈ တေပႆႇသၢင်ႇၵူႈ။ ယွၼ်ႉပိူဝ်ႈႁဝ်းတႃႇ 1 ပီၼႆႉ ႁဝ်းၵေႃႇသၢင်ႈလွင်ႈယူႇယမ်ၵူၺ်း ႁဝ်းၶိုၼ်းႁဵတ်း ၼႆၶႃႈ။ ဢေႃႈ ပေႃးၵူႈလႄႈၵူႈ ၸူးၵေႃႈၸူးလႄႈ ငိုၼ်းၵူႈၼႆႉ ပဵၼ်ႁၢင်ႈမၼ်းၶေႃႈၶေႃ။ ငိုၼ်းၸူးၼႆႉ ပေႃးၵႂႃႇၸူး 1,000 ၵေႃႈ တေလႆႈၸူးၵူႈလိူၼ် ၵူႈလိူၼ် 1,000။ ပေႃးၵူႈမႃးၼၼ်ႉတႄႉ ပဵၼ်ႁဝ်းၶႂ်ႈတႅၼ်းဢဝ် ဢၼ်ၼၼ်ႉတႄႉ တေပဵၼ်သွင်မဵဝ်းဢႃႈ။ ပေႃးဝႃႈၵူႈတေမီးငိုၼ်းသၢမ်မဵဝ်း ငိုၼ်းၸူးႁဝ်းၵေႃႈလူဝ်ႇၸူး ၶီႈမၼ်းၵေႃႈလူဝ်ႇၵႂႃႇသႂ်ႇ တူဝ်ႁဝ်းၵူႈမႃးၵေႃႈလူဝ်ႇတႅၼ်း ပဵၼ်သွင်ၸရၢင်း ဢၼ်ၶဝ်မၼ်းဝႆႉ။ ၸရၢင်းၵေႃႈ တီႈၼႆႈ ပေႃးငိုၼ်းၸူးႁဝ်းၼႆႉ ပဵၼ်ၽၢႆႇၼႆႉ ပဵၼ်ၽၢႆႇၼႆႉ ပဵၼ်ၸရၢင်းငိုၼ်းၸူး၊ ၽၢႆႇၼႆႉ ပဵၼ်ၸရၢင်းငိုၼ်းၵူႈ။ ပေႃးဝႃႈၵူႈၼႆႉ ၸရၢင်းၼႆႉ မီးတင်းသွင်ၽၢႆႇ။ ပေႃးၵႂႃႇၸူးလၢႆလၢႆၼႆႉ တေမီးၸရၢင်းၽၢႆႇလဵဝ်။ ၸရၢင်းၽၢႆႇလဵဝ်ၼႆႉၵေႃႈ တေမီးငိုၼ်းဢၼ်ၼၼ်ႉ ဢဝ်ၵႂႃႇၸႂ်ႉ။ ပေႃးမႃးၸူးၸူး ငိုၼ်းတဵမ်သႅၼ်ယဝ်ႉ ပၼ်ဢဝ်ၶႂၢင်ႉငိုၼ်းၸႂ်ႉၶိုၼ်းလႆႈဢႃႈ။ ၵူၼ်းၼိုင်ႈၵေႃႉ ပေႃးၸူးၸူး ငိုၼ်းမီးသႅၼ်ယဝ်ႉၵေႃႈ ၶၢမ်ႈႁႂ်ႈၵူႈ တေယွၼ်းၵူႈဢဝ်ၶိုၼ်း ဢဝ်ၶိုၼ်း ထွၼ်ၶိုၼ်းငိုၼ်း ၶိုၼ်းဝႆႉၵႃႈႁိုဝ်ၼႆဝႃႈ။ ပေႃးႁဝ်းၵႂႃႇႁႅမ်မေးတၢႆၵေႃႈ လုၵ်ႈဢွၼ်ႇၶိုၼ်ႈၼမ်တီႈႁဝ်းမွၵ်ႈၼၼ်ႉၼႃႇ။ ႁဝ်းတေလဵင်ႉပဵတ်းၵေႃႈ ႁႅမ်မေးတၢႆၼႃႇ ၶႆႇၵေႃႈ ၶႆႇမၼ်းႁဝ်းမွၵ်ႈၼၼ်ႉၼႃႇ။ ၼၼ်ႉလႄႈ မၼ်းတႅၼ်းၶိုၼ်းၶႃႈ ၶိုၼ်းၵႂႃႇဢဝ်ငိုၼ်းႁဝ်းၶိုၼ်းမႃးၸႂ်ႉၼႆၶႃႈၼႃႇ။ ဢၼ်တေဢဝ်ၶိုၼ်းငိုၼ်းႁဝ်းၶိုၼ်းၸႂ်ႉၼႆႉ ၵမ်ႈၼမ်ၼမ်တႄႉ တမ်းဝၢင်းၵၼ် 100,000 မၢင်တီႈၵေႃႈ ၵႃႈတီႈၼႆႈၼႆႉ သွင်ႁဵတ်းဢဝ်တီႈၼႆႈဝႃႈဝႆႉၵွၼ်ႇ။ ပေႃးမႃးၵူႈ 5,000 ၵေႃႈ ၶၢမ်ႈၵူႈၵေႃႈ ၶႃႈယွၼ်းဢဝ် 2,000 တႄႉ မၼ်းသုၵ်ႉသၵ်ႉသလၢင်းၼႃႇ မၼ်းၵေႃႈ တဵမ်သၢမ်မီးငိုၼ်းၸႂ်ႉ ၵူၼ်းလႆႈပွၵ်ႈၼၼ်ႉၼႃႇ။ ပေႃးမၼ်းၶႂ်ႈလူဝ်ႇၸႂ်ႉၼႆ ပေႃးပႆႇတဵမ်သႅၼ်ၼႆ ၵူႈဢဝ်၊ ပေႃးၵူႈတေလႆႈတႅၼ်း၊ ပေႃးထွၼ်ငိုၼ်းမၼ်းၵႂႃႇၸႂ်ႉ ဢမ်ႇတႅၼ်း။ ဢၼ်ၼႆႉ တေမီးမိူၼ်ၸိူင်ႉပၢၼ်ၼႆၶႃႈ။ ယဝ်ႉၵေႃႈၼႆ ပေႃးဝႃႈၼႃႈ 1,000 တေႃႇ 10,000 ၼႆ ပေႃးဝႃႈမႃးၸူး 1,000 ၵေႃႈ 1,000 တေႃႇသုတ်းပီ၊ ပေႃးပဵၼ်ထိုင်ႁူဝ်ပီမႃး ၸင်ႇၶိုၼ်ႈလႆႈ။ ဢေႃႈၶႃႈ။ ၵမ်ႈၼမ်တႄႉ ႁဵတ်းၼႆၶႃႈ ၸိူင်ႉၶႃႈဝႃႈ သလၢမ်းမႃးၵႆႉၶႃႈၼႃႇ။ မၢႆၼိုင်ႈၼႆႉ ၶေႃႉၶႆႈၼႆၶႃႈဝႃႈၼႃႇ။ ၸိူင်ႉၼႆ ယႃတူဝ်ၶႃႈ ဢူႈသႃႇပေႇဝႃႈ ၶေႃႉၶႆႈ ဢၼ်သမ်ႉလဵင်ႉသႆႈၶႃႈၼႃႇ မီးၶဝ်ႈၵိၼ်ဢိတ်းၶႃႈၼႃႇ။ ၶေႃႉၶႆႈလဵင်ႉသႆႈၼႃႇ ၶႂ်ႈသွၼ်ပိၺ်ႇၺႃႇ ၼီႈမႆႈၼႆၶႃႈၼႃႇ။ မိူၼ်ၸိူင်ႉဝႃႈ ထုၵ်ႇၼီႈပိူၼ်ႈ ပိူၼ်ႈလႆႈမႃးႁုပ်ႈဢဝ်ငိုၼ်းဢဝ်ယဵဝ်းၸၢၵ်ႇပီႈၸေး ၵေႃႈၼႆ ၼႆဝႃႈ ဢူႈသႃႇပေႇပၼ်ႇၼေႃႈ ၵေႃႈဝႃႈ ၵႂႃႇၵူႈငိုၼ်းပိူၼ်ႈ ၶၼ်ၶီပဵၼ်ၼိုင်ႈၶၼ် ဢၼ်ၼႆႉသမ်ႉပဵၼ်သီႇပျႃး မၼ်းသၢၵ်ႈသႃႇၵႂႃႇႁူၵ်းပျႃးယဝ်ႉ။ ထုၵ်ႇၼီႈတၢင်းၼွၵ်ႈသမ်ႉ ၵႂႃႇယွၼ်းတႅၼ်းၼိုင်ႈပွၵ်ႈ 4,000-5,000 ဢမ်ႇလႆႈ။ ဢၼ်ၼႆႉသမ်ႉ ယွၼ်းၵူႈတႅၼ်းဢၼ်လွႆးလွႆးၵေႃႈသမ်ႉလႆႈ။ ပေႃးလႆႈဢဝ်ငိုၼ်းတီႈၼႆႈ ၵႂႃႇတႅၼ်းပဵၼ်ဢူတ်းပဵၼ်ၵူႈၼီႈႁဝ်းတၢင်းၼွၵ်ႈၼႆ ၶိုၼ်းမႃးပီႇဢဝ်လွႆးလွႆးၼၼ်ႉၼႃႇ။ ဢၼ်ၼႆႉၵေႃႈ ၶေႃႉၶႆႈလဵင်ႉသႆႈၼီႈမႆႈ ၶႂ်ႈသွၼ်ပိၺ်ႇၺႃႇၼႆၶႃႈဝႃႈၼႃႇ။ ဢဝ်ၵႂႃႇႁဵတ်းပဵၼ်လၢင်းၼႆၶႃႈ။ ဢဝ်တႄႉ မီးၶပ်ႉမၢႆၸိူင်ႉၼႆၶႃႈ။ ပေႃးငိုၼ်းဢမ်ႇပေႃးၼႆ ၸိူဝ်းဢမ်ႇပေႃးမႆႈၼႆ တေလႆႈယိပ်းပၼ် ၸိူဝ်းဢမ်ႇမႆႈ ၵူၼ်းတၢင်းဝႃႈ။ ၵူၺ်းၵႃႈ မႆႈၵေႃႈမႆႈယဝ်ႉ ၼီႈၵေႃႈသမ်ႉပႆႇပေႇၼႆ တႄႉ ၸၢင်ႈၵူႈထႅင်ႈၵေႃႈ မိူၼ်ၸိူင်ႉၵူႈၵႂႃႇလိူၼ်ပူၼ်ႉ ၵူႈငိုၼ်း 50,000 ထႅင်ႈလိူၼ်ၼႆႉမႃး သမ်ႉလူဝ်ႇထႅင်ႈၼၼ်ႉၼႃႇ။ ၶႂ်ႈယွၼ်းၵူႈထႅင်ႈၼႆ ၼီႈၵေႃႈပႆႇပေႇလႆႈ ၶိုၼ်းဢဝ်ထႅင်ႈၼီႈမႂ်ႇလႆႈ ဢမ်ႇလႆႈၵေႃႈၼႃႇ။ မိူဝ်ႈငိုၼ်းႁဝ်းတိုၵ်ႉဢေႇၵႃႈ ပေႃးငိုၼ်းႁဝ်းၼမ်မႃးလႆႈ ႁဝ်းႁဵတ်းလႆႈယူႇ။ ၶိုၼ်းဢဝ်တၢင်ႇၵေႃႉၶိုၼ်းမႃးၵူႈထႅင်ႈလႆႈယူႇ။ ၵေႃႈလႆႈၶဵၼ်ဝႆႉငိုၼ်းၸူႉ ပေႃးငိုၼ်းၸူႉၼႆႉၼမ်ၼႃႇတႄႉ ၶိုၼ်းပၼ်ၵူႈထႅင်ႈ။ ပေႃးငိုၼ်းၸူႉႁဝ်း တၢင်းႁိူၼ်းႁဝ်းတႄႉတႄႉ မီးငိုၼ်းလီႁဝ်း ၸိူင်ႉၽူမ်ႇႁူဝ်ၼႆတႄႉ ၸၢင်ႈပၼ်ႁႅင်းႁဝ်းဝႃႈ။ ၵွပ်ႈႁႅင်းယႃႈ ပေႃးယႃလႆႈဢွၵ်ႇတိၼ်မႃၵၼ်ၼႃႇ ယေႃးၵႃႇသမ်ႉ လုၵ်ႉတိၼ်ၸၢင်ႉၼႆႉ မၼ်းၵေႃႈပဵၼ်ယွတ်ႈယႃလႆႈၼၼ်ႉၼႃႇၼႃႇ ႁဝ်းတေၸႃႉတေ ပေႃးဝႃႈ ၼိုင်ႈၵေႃႉၼႆႉ 1 ႁဵင်တေႃႇ 10,000 ပေႃးတဵမ်ပီမႃး ၸွင်ႇၶိုၼ်းမႃးတတ်းၵၼ်ဝႃႈ ပီၼႆႉ ပေႃးၶႅၼ်းဢဝ်သရၢင်းၵေႃႈ ၶိုၼ်းပူၼ်ႉႁဝ်းႁပ်ႉတေႃႇထိုင် 50,000 ၼႆၵေႃႈလႆႈ။ ဢူဝ်ႈ ၸွင်ႇၶိုၼ်ႈႁႃလွႆးလွႆး။ ယွၼ်ႉမိူဝ်ႈၼႆႉ ၸႃႉတေမၼ်းၼႆႉ ၵမ်ႈၼမ်ၼမ်ၵေႃႈ သင်ဝႃႈပပ်ႉၼႆႉ တီႈၼႆႈ ၶႂ်ႈႁဵတ်းဢဝ်ႁင်းၵူၺ်းၼႆတႄႉ လူဝ်ႇလႆႈသဵင်ႈၵၢၼ်ပပ်ႉၶွင်ၶႃႈ။ ၶႃႈၶဝ်လႆႈၸွႆႈတွၼ်ႈမၼ်းဢၼ်ၼႆႉ ဢဝ်ၼႆႉၼႆႉ ပေႃးဢွၵ်ႇ ဢမ်ႇလူဝ်ႇလႆႈဢွၵ်ႇၵႃႈပပ်ႉသင်။ ၵူၺ်းၵႃႈ ၼႂ်းၵႃႈပပ်ႉ ၼႂ်းထူင်ၼႆႉ လူဝ်ႇလႆႈမီးၶႃႈ၊ လူဝ်ႇလႆႈသၢင်ႈၼပ်ႉ ၵႃႈၼၼ်ႉ ႁဝ်းၸႅတ်ႈသွင်လုၵ်ႈ။ ယဝ်ႉၵေႃႈ လူဝ်ႇထႅင်ႈ သႃႇယွတ်ႈသႃႇတၢၼ်းၶႃႈၼႃႈ၊ လူဝ်ႇထႅင်ႈ ပပ်ႉၵတ်ႉထုသႃႇဢုၵ်ႉၼႆႉ လူဝ်ႇပႅတ်ႇဢုၵ်ႉၶႃႈ။ ယွၼ်ႉပိူဝ်ႈလူဝ်ႇၸႂ်ႉၸိူဝ်းၼႆႉ သမ်ႉငိုၼ်းဢၼ်ပီႈၼွင်ႉႁဝ်းၶဝ်မႃးၸူးၼၼ်ႉ ဢမ်ႇဢဝ်ၸႂ်ႉလႆႈ၊ ပေႃးပီႈၼွင်ႉႁဝ်းၶဝ် လူဝ်ႇဢွၼ်လူဝ်ႇပၼ်ၶိုၼ်းၵၼ်ၼႃႈ။ ပေႃးၼႆ လူဝ်ႇလႆႈတင်ႈငိုၼ်းၵွင်ႈၵၢင် ၵေႃႉ 500၊ ပေႃးၶႂ်ႈၸူး 1000 လူဝ်ႇပႃးမႃး 1,500၊ ပေႃးၶႂ်ႈၸူး 10,000 လူဝ်ႇပႃးမႃး 15,000။ ၼႆႉ ပႆႇပႃးၵႃႈပပ်ႉၼႆႉၶႃႈၼႃႈ။ ၼၼ်ႉလႄႈ ၵႃႈပပ်ႉၼႆႉ တေဝႆႉပၼ်ဢၼ်ၼႄ တီႈၼႆႈၵႂႃႇ ႁဵတ်းဢွၵ်ႇမႃး သဵင်ႈၵႃႈၵေႃႈ ဢမ်ႇပေႃးၼၼ်ႉလႄႈ ၶိုၼ်းမႃးသိုဝ်ႉဢဝ်ၵၼ်။ သင်ၸိူဝ်ႉဝႃႈ ႁႂ်ႈၶႃႈၶဝ် ႁဵတ်းပၼ်ၼႆတႄႉ မိူဝ်ႈလဵဝ် ဢၼ်ႁဵတ်းဝႆႉၼႆႉၵေႃႈ မီးယူႇ။ ပေႃးဝႃႈၼႆၵေႃႈ တေဢဝ် 500 ၼႆၶႃႈၵႃႈ။ ဢလၢင်းပပ်ႉၼႆႉ မၼ်းၵေႃႈ တေဢမ်ႇသဵင်ႈ 500 ၼေႃႈၶႃႈ။ ၼႆၶႃႈ ႁဵတ်းၵူၺ်းၵႃႈ မၼ်းလႆႈဢဝ်ငိုၼ်းၼႆႉ ၶီႈငိုၼ်းၼႆႉၵေႃႈ မၼ်းၵိုင်ႇၵၢင်ႇမူတ်းဝၼ်းလဵဝ် လႄႈ ႁဵတ်းမႃးဢွင်ႇဝႆႉႁိုင်လႄႈ လႆႈပၼ်ၶီႈငိုၼ်းၼႆႉ ယဝ်ႉၶႃႈၶဝ်ၵေႃႈ မႃးတႄႉၵေႃႈ လႆႈသေ ၸွႆႈၸွႆႈထႅမ်ထႅမ်ၼႆႉၵေႃႈ လႆႈၸႅၵ်ႇၸႂ်ႉၵၼ် ၸႂ်ႉၸၢႆႇၵွင်ႈၼႆႉ ၵေႃႈဢဝ် 500။ ပေႃးၼႆ တူၵ်းၵၼ် 1,000။ ပေႃးၶႂ်ႈၸူး 5,000 ပႃးမႃး 6,000၊ ပေႃးၶႂ်ႈၸူး 10,000 ပႃးမႃး 15,000၊ ပေႃးဢဝ်ပပ်ႉၼႆႉၶႃႈၼႃႈ။ ပေႃးၶႂ်ႈၸူး 3,000 ပႃးမႃး 4,000၊ ဢမ်ႇၸႂ်ႈၼိုင်ႈႁိူၼ်း ပဵၼ်ၼိုင်ႈၵေႃႉၶႃႈၼႃႈ ၼႆႉၼႃႈ။ ၵေႃႈၽႂ်ယၢင်ႇၼိုင်ႈၵေႃႉ ၼိုင်ႈၵေႃႉၶႃႈ။ ဢၼ်ၼႆႉ ပေႃးငိုၼ်းၼႆႉ တႃႇ 500 ပဵၼ်ၵႃႈပပ်ႉၼႆႉ တႃႇ 500 ပဵၼ်ငိုၼ်းၵွင်ႈၵၢင်ၼႆႉၼႃႈ။ ပေႃးၸႂ်ႉမူတ်းၵေႃႈမူတ်း မူတ်းၵေႃႈၶိုၼ်းဝႆႉငိုၼ်းၵွင်ႈၵၢင်ႁဝ်းတီႈၼႆႈၵွၼ်ႇဝႆႉၵွၼ်ႇ။ လႄႈ ပေႃးၼႆၵေႃႈ ၸင်ႇလႅင်းႁႂ်ႈၼေႃႈ။ ဢေႃႈ ၶႃႈ ၶႂ်ႈယွၼ်းထၢမ်ဝႃႈ ၵေႃႈယင်းတေၽၢင်ႉလၢႆၵေႃႉလႄႈ ႁဝ်းဢမ်ႇၸၢင်ႈမၵ်းတၵ်း။ ယဝ်ႉၵေႃႈ ၶဝ်မႃးတၢင်ႇဝၼ်းတၢင်းၼႆႉ ၽူႈၸၢဝ်းပေႉမၼ်းပၼ်မၼ်းၵေႃႈဢမ်ႇၸႂ်ႈ။ မၼ်းမႃးတူၵ်းလိုၼ်းပိူၼ်ႈမူတ်းၵေႃႈ ပေႃးတၢင်းမႆႈမၼ်းသမ်ႉလူဝ်ႇယႃတူဝ်ၼႆ ၶိုၼ်းၽူႈၸၢဝ်းပေႉပၼ်မၼ်းၼႆၼေႃႈ ဝႃႈၼႃႇ။ ဢဝ်ၵူၼ်းၼမ်ၼမ် မိူဝ်ႈလဵဝ်ၼႆႉ မီးၵူၼ်း 50 ၵေႃႉ ငိုၼ်းဢဝ်လႆႈ 10 သႅၼ် ဢဝ် 10 သႅၼ်ၼႆႉ မႃးၽႅၼ်ႉဝႆႉ 50 ၵေႃႉ။ မိူဝ်ႈလဵဝ် ၸၢၵ်ႈ 1 ပီၼႆႉ လႆႈႁဵတ်းၸိူင်ႉၼၼ်ၼႆဢႃႈ။ ၼိုင်ႈၵေႃႉၼႆႉ တူၵ်းၵႃႈႁိုဝ် ၼိုင်ႈၵေႃႉၼႆႉ တူၵ်း 30,000 ဝႃႈၼႆ မၢင်ၵေႃႉ တေၸၢင်ႈတၢင်ႇ 200,000 မၢင်ၸဝ်ႈၵေႃႈ ၸၢင်ႈတၢင်ႇ 100,000။ ၵူၺ်းၵႃႈ မႃးၽႅၼ်ႉၵၼ်ၶႃႈၼႃႈ ၶိုၼ်းမႃးတႅၵ်ႇတူၺ်း ၸိူဝ်းၼႆႉမႆႈႁႅင်း ၸိူဝ်းၼႆႉဢမ်ႇမႆႈ ၵေႃႉၼႆႉၵေႃႈမႆႈၼႆ ယိုတ်းယိုတ်းလႄႈ ၶိုၼ်းဢမ်ႇပႃးမိူၼ်ၸိူဝ်းမႆႈၼၼ်ႉၶႃႈ။ ႁဵတ်းၼႆ တၢင်းၼိုင်ႈၵႂႃႇ ၼၼ်ႉၼႃႇ တၢင်း 1 ပီၶႃႈၼႃႇ။ ၵေႃႈ ပေႃးမွၵ်ႈ 7-8 လိူၼ်ၼႆႉ ပေႃးၵူႈၵႂႃႇၶႃႈ ၵေႃႈယၢမ်ႈၶိုၼ်ႈဝႃႈ ၶႂ်ႈၵူႈငိုၼ်းသႅၼ် လႆႈ 20,000 30,000 ၸၢင်ႈပဵၼ်ၸိူင်ႉၼၼ်ၼႃႇ။ ၼၼ်ႉ တေႃႇထိုင် 8 လိူၼ်ၼႃႇ။ ပေႃး 8 လိူၼ်ၶိုၼ်ႈၵႂႃႇလႄႈ ပေႃးၵူႈၵႂႃႇၶႃႈ ၵူႈတီႈတီႈ ၵူႈပၢင်ပၢင်ဢႃႈ။ ယဝ်ႉဝႃႈ ၵူၼ်းဢၼ်တေၸၢင်ႈဢွၵ်ႇတႄႉၵေႃႈ တေၸၢင်ႈဢွၵ်ႇၼႂ်း 3 ပီမႃးၽၢႆႇၼႆႉ။ ယွၼ်ႉၼင်ႇၼႆ တၢင်းႁဝ်းၵျႃႇၵၢၼ်ၼႆႉ တၢင်းလႆႈၶီႈၼႆႉ ဢမ်ႇမျႃႉၵၼ်။ တၢင်းႁဝ်းၶႂ်ႈၵူႈလႄႈ တၢင်းႁဝ်းလႆႈၵူႈသမ်ႉ ဢမ်ႇမျႃႉၵၼ်။ ဢမ်ႇမိူၼ်ၸႂ်လႄႈ တေဢမ်ႇၸႂ်ဢမ်ႇယၢဝ်းလႄႈ ၵေႃႈယွၼ်းထွၼ်တူဝ်ဢွၵ်ႇၵေႃႈ တေမီးၶႃႈ မွၵ်ႈ 3 ပီမႃးၽၢႆႇၼႆႉ။ ၵူၺ်းၵႃႈ ပေႃး 3 ပီ မိူဝ်ႈၽၢႆႇၼၼ်ႉတႄႉ ယွၼ်းသိုဝ်ႉဢဝ်ၸၢၵ်ႇဢုပ်ႇမႃး မႃးမီးငိုၼ်းမႃး မီးသႅၼ် ၵေႃႈယွၼ်းပၼ် 200,000 မၼ်းၶွမ်ႈဢဝ်ၶႃႈ။ ပေႃးမွၵ်ႈ 3 ပီ မိူဝ်ႈၽၢႆႇၼၼ်ႉ ၸႂ်ႉမၼ်းဢွၵ်ႇၵေႃႈ မၼ်းဢွၵ်ႇၶႃႈ။ ပေႃး 3 ပီမႃးၽၢႆႇၼႆႉၼႆႉ ၵေႃႈလႆႈႁၢမ်ႈသီး ယႃႇပေဢွၵ်ႇ ယဵၼ်းလႆႈပဵၼ်တႅမ်ႈၶမ်း ယဵၼ်းလႆႈပဵၼ်လမ်းမႆႉၶဝ်ႈဢႃႈ။ ၽႂ်ၶႂ်ႈပဵၼ်သင်ပဵၼ်ၼႆၵေႃႈ ယဵၼ်းလႆႈ ၵေႃႈၶႂ်ႈဢွၵ်ႇၵၼ်ၼႃႇ ၼႆၵေႃႈမီးၵၼ်ၼႃႇ ၼႆၵေႃႈပၼ်ဢွၵ်ႇၵေႃႈမီးဢဝ်ၶႃႈ။ ၵေႃႈၼႆၵေႃႈ ယင်းမူတ်းဢႃႈ ဢၼ်ႁဝ်းသလၢင်းလႆႈၶႃႈ သင်ဝႃႈ ဢၼ်ၶႃႈၶွင်သလၢင်းၼႆႉ ဢပဵၼ်ၵိုတ်းဢၼ်ၵျၢင်ႉၼႆႉ ၵေႃႈမီးၵႃႈႁိုဝ်။ ပေႃးဝႃႈ ဢၼ်ၵိုတ်းဢၼ်ၵျၢင်ႉၼႆႉ ပီႈၼွင်ႉၶဝ် ၼိုၵ်ႉၶမ်ဢူၵ်းၶမ်ၸႂ် ၶႂ်ႈထၢမ်ဝႃႈ ၸိူင်ႉၼႆ ၼွင်ႉၶဝ်ၸိူင်ႉၼႆၵေႃႈ ၶႅမ်ႉမိူဝ်ႈ သင်ၸိူဝ်ႉထၢမ်ၼႆႉ ဢွၵ်ႇမႃးလႆႈၵၼ်ၼႃႇ။ ၵေႃႈဢမ်ႇထၢမ်ၼႃႇ။ သွင်ၵေႃႉသမ်ႉတၼ်း ၵေႃႉၼိုင်ႈသမ်ႉတၼ်းလူး မၼ်းၵေႃႈသမ်ႉၶႂ်ႈၸူးၼႆ ၶႂ်ႈၸူးၵေႃႉလဵဝ်ၼၼ်ႉ မႃးၸူးပၼ်လႄႈ။ ဢေႃႈ လႆႈၶႃႈ လႆႈၶႃႈ လႆႈၶႃႈ။ ၵေႃႉလဵဝ်ၵူႈၼႆႉ ၶႂ်ႈဢဝ်ၽၢၵ်ႇမႃးပၼ်ၶႃႈၼႃႇ။ ၵေႃႈ ၵွၼ်ႇၸိူင်ႉၼၼ် မိူၼ်ၸိူင်ႉဢဝ်ၸၢၵ်ႈဢုပ်ႇမႃးတင်းႁႃႈဢုပ်ႇ ၵေႃႈ ၵႃႈမိူဝ်ႈႁဝ်းႁႃႈၵေႃႉၼႆႉၵေႃႈ ၶႂ်ႈႁႂ်ႈပဵၼ်ငိုၼ်းၼႅပ်ႇလဵဝ် ၶႂ်ႈဢဝ်ၵေႃႉၼႆႉ 3,000 ၼႆၵေႃႈ ယၢပ်ႇဢဝ်ၵေႃႉၼႆႉ 4,000 ယၢပ်ႇႁႂ်ႈၼႆ ၵေႃႈ ၵႃႈတီႈၽူႈမၢႆၼႆႉ မၼ်းႁဵတ်းၵၼ်ၵမ်းပပ်ႉပပ်ႉၵူၺ်းၶႃႈၼႃႇ။ ယဝ်ႉ တီႈၼႆႈၵေႃႈ တေၸႂ်ႉတူင်ႇၵိၼ်ႇ တူင်ႇၵိၼ်ႇၶပ်ႉၶဝ်ႈထႅဝ်ၼၼ်ႉၼႃႇ။ ပေႃးၶႃႈပႃးမႃး ႁႃႈၵေႃႉဢုပ်ႉၼႆၵေႃႈ ပေႃးမႃးၸဝ်ႉၼႆၵေႃႈ လႆႈတူဝ်ၵိၼ်ၸဝ်ႉဢႃႈ။ ၼႆ တေသွႆႈဢဝ်တူဝ်ၵိၼ်ၼႃႇ ဝၼ်းၼိုင်ႈ သွင် သၢမ်ၼႃႇ ၼိုင်ႈဝႆႉတၢင်းၼွၵ်ႈၼၼ်ႉၼႃႇၼႃႇ ႁဵတ်းၵရႅပ်ႉၼႆ ဢဝ်သွႆႈဝႆႉတီႈၽၵ်းတူ ပေႃးမႃးၸဝ်ႉဢႃႈ ၸၼ်ဢဝ်ၼႃႇ ဝၼ်းၼိုင်ႈၼႆႉ ပေႃးမႃးတီႈၼႆႈ မိူၼ်ၸိူင်ႉႁဝ်းၶႃႈ တေၶပ်ႉတီႈၼၼ်ႈၼႃႇ ၽၢၵ်ႇပုၼ်ႉသဝ်လႆႈလိူဝ်သေ ၵုမ်ႇမၢႆၵူၼ်းၵေႃႉဝႆႉ ၵေႃႈဢဝ်တႃၶဵၼ်တပ်ႉဝႆႉၼႆၵေႃႈ ပေႃးၼမ်ႇပၢတ်ႈၼိုင်ႈ တၼ်းဢဝ်ၶႃႈ မႃးၶႃႈၼႆ ၼမ်ႇပၢတ်ႈၼိုင်ႈၶဝ်ႈ ၼမ်ႇပၢတ်ႈသွင် လူဝ်ႇလႆႈၶဝ်ႈ ၼမ်ႇပၢတ်ႈသၢမ် လူဝ်ႇလႆႈၶဝ်ႈၵမ်း ပေႃးၶဝ်မႃးလၢတ်ႈၵေႃႈ လႆႈၼမ်ႇပၢတ်ႈယဝ်ႉၼၼ်ႉၶႃႈၼႃႇ။ ၵႂႃႇယွၼ်းၽိုတ်ႉပိူၼ်ႈၸၢင်ႈၶႃႈ ပိူၼ်ႈၼမ်ႇပၢတ်ႈၶဝ်ႈ ပေႃးၶႂ်ႈ ပေႃးမီးၵၢၼ်ၵေႃႈ မႃးၸဝ်ႈၸဝ်ႈ မႃးၼမ်ႇပၢတ်ႈၸဝ်ႈၸဝ်ႈဢႃႈ။ ပေႃးယဝ်ႉၼႆ ၼမ်ႇပၢတ်ႈႁႃႈယဝ်ႉၶႃႈ ၼမ်ႇပၢတ်ႈႁူၵ်းမႃးလႃႈၼႆ မႃးလႆႈမႃးၸဝ်ႈ သမ်ႉၸၼ်ဢဝ်တူဝ်ၵိၼ်ၼႆႉ ၵႂႃႇလႄႇဝႆႉလႃႈ။ ပေႃးၶႃႈ ၼမ်ႇပၢတ်ႈႁူၵ်းၵေႃႈ ပေႃးမႃးၼႆ ပေႃးလႆႈၶႃႈ ၼမ်ႇပၢတ်ႈၸဵတ်းၶိုၼ်းၶဝ်ႈယဝ်ႉ ၼမ်ႇပၢတ်ႈပႅတ်ႇၶဝ်ႈ ၼမ်ႇပၢတ်ႈၵဝ်ႈၶဝ်ႈ ၼမ်ႇပၢတ်ႈႁူၵ်းမႃးဢဝ်ၶႃႈ ၶွမ်ႈ မၼ်းၶိုၼ်းတူၵ်းပလၢင်ႇမၼ်းမူတ်းယဝ်ႉၼႆၼႃႇ။ ၶွင်ၵေႃႈမၼ်းပႂ်ႉဝႃႈ မၼ်းၶိုၼ်းတူၵ်းပလၢင်ႇမူတ်းယဝ်ႉၶႃႈ။ ၼၼ်ႉလႄႈ ၶႂ်ႈဢဝ်တူဝ်ဢၼ်ႁဵတ်းၵၢၼ်ၼႆႉမႃးၵူႈ မၢင်တီႈၵေႃႈတေ ဢႃႇယု 16 ၶိုၼ်ႈၼိူဝ် ဢဝ်တီႈၼႆႈမႃးတတ်းဝႆႉၼၼ်ႉလႄႈၶႃႈၼႃႇ။ မၼ်းယူႇတီႈၼႆႈ တူဝ်ၼၼ်ႉဝႆႉၵေႃႈ ၼၼ်ႉတႄႉၵေႃႈ ဝႆႉၵူၼ်းတၢႆၼႃႇၶႃႈ။ ႁဵတ်းၵျွင်းႁဵတ်းႁိူၼ်းၼႆ ဢၼ်ဢၢႆႈယႂ်ႇၼႆႉ ဢီႈသင်ၶႃႈ။ ဢၢႆႈယႂ်ႇတႄႉ ဢၢႆႈယႂ်ႇယင်းမူတ်းဢႃႈၼႃႇ။ သဝ်ႁႃႈ ႁူၼ်းႁႃႈ ၽႃးႁႃႈ ၼႆၵေႃႈၼႃႇ တီႈၵေႃႈမီးမူတ်းလႄႈၼႃႇ။ လူဝ်ႇပိုၼ်ႉမၼ်း ပိုၼ်ႉၵေႃႈမီးမူတ်းလႄႈ ပိုၼ်ႉၼၼ်ႉၼႃႇ။ မၼ်းႁဝ်းလႆႈတႄႇပူၵ်းဢႃႈ တႄႇပူၵ်းဢၼ်ဢီႈသင်တင်း လူဝ်ႇပူၵ်းသဝ် ၵေႃႇမတီႇၼႆႉ ပဵၼ်သဝ်ဢႃႈ ၽူႈတႅမ်ႈၽူႈမၢႆၼႆႉ ၵွပ်ႈၼၼ်လႄႈ ၽူႈတႅမ်ႈၽူႈမၢႆၼႆႉ ၵမ်းၼမ်ၼႆ တေဢမ်ႇလႆႈၵိၼ်ငိုၼ်းလိူၼ် မိူဝ်ႈ 1 ပီ 1 ပီ 2 ပီမႃးၼႆႉ ပဵၼ်ၸေႇၼႃႇဝုၼ်ႇထၢၼ်းဝႆႉ။ သင်ဝႃႈမႃးၶဝ်ႈၵေႃႈ ၵဝ်ၶႃႈပဵၼ်ၽူႈမၢႆဝူင်းမဵတ်ႉတႃႇယဝ်ႉ ၵဝ်ၶႃႈယွၼ်းလူတ်ႉၼႃႈႁိူၼ်းၼႆၵေႃႈ ၶီႈၵေႇၵဝ်ၶႃႈမၼ်းၵေႃႈၼႃႇ။ ၵွပ်ႈႁဵတ်းၼႆ မၼ်းဢၼ်မႃးၼႆႉ ၵေႃႈဝႆႉၸွႆႈထႅမ်ၵုသူဝ်ႇလႄႈၼႃႇ။ ၵေႃႈပေႃးထိုင်မႅင်ႇၶီႈငိုၼ်း 1 ပီၼၼ်ႉ ဢဝ်ၶီႈငိုၼ်းၼႆႉ တႅပ်းတတ်းလႆႈယွင်ႈယေႃးပၼ် မၢင်တီႈၵေႃႈယွင်ႈယေႃး 30,000 မၢင်တီႈၵေႃႈယွင်ႈယေႃး 40,000 မၢင်တီႈၵေႃႈယွင်ႈယေႃး 20,000 ဢဝ်ၶီႈငိုၼ်းႁဝ်းလႆႈၶႃႈ။ ပေႃးယွင်ႈယေႃးပၼ်ၽူႈမၢႆၼိုင်ႈၵေႃႉၼႆႉ ပၼ်ၵေႃႉ 30,000 30,000 ၼႆၵေႃႈ ႁဵတ်းပွၵ်ႈၶွပ်ႈၶူပ်ႇၼိုင်ႈပွၵ်ႈ တွၼ်ႈသူးပၼ်ၵၼ်ၼိုင်ႈပွၵ်ႈ ၸၢင်ႈၼႆႉ ဢမ်ႇၸႂ်ႈ ၶွင်ႁဝ်းယွင်ႈယေႃး ၶွင်ၵျေးၸူး ၵုၼပူႇၸႃႇ ၶွင်ၵျေးၸူးပိင်ႇၺႃႇၼႆၶႃႈ။ ၵူၺ်းၵႃႈ ဢၼ်ယွင်ႈယေႃးၼၼ်ႉၵေႃႈ ပေႃးမၼ်းၶတ်းတူၺ်းၼႆ ပေႃးၵိၼ်ၸၢင်ႈ တီႈၼႆႈ 1 ဝၼ်းၵႂႃႇၼႃႇ 1 ဝၼ်း 3,000 1 ဝၼ်း 3,000 ၼႆႉ ပေႃးဢဝ်ငိုၼ်းလိူၼ်ဝႃႈၼႆၵေႃႈ ပေႃး 10 လိူၼ်ၵေႃႈ တေတူၵ်း 1 လိူၼ် 3,000 ၼႆၵေႃႈဢဝ်ၼႃႇ 3,000 ပေႃးယွင်ႈယေႃးၼႃႇ 40,000 ၼႆၵေႃႈ တေတူၵ်းၵႂႃႇ 3,000 ပၢႆၼၼ်ႉၼႃႇ 1 လိူၼ်ၼႃႇ။ ပေႃးၼႆ သင်ၸိူဝ်ႉဝႃႈ သွၼ်မႃးပဵၼ်ငိုၼ်းလိူၼ်ၼႆႉ 1 လိူၼ်ၼႆႉ တေတူၵ်းမွၵ်ႈ 3,000 ၼႆၵေႃႈ ၸွင်ႇဢေႇၶႃႈ။ ပေႃးၼႆ ၸႄႈၼၼ်ႉ လုင်းၼႆႉ ပိူၼ်ႈၵႃႈ 3,000 ၵေႃႈၼႃႇ ၶဝ်မိူၼ်ၸႄႈဝူင်းမဵတ်ႉတႃႇၼႆႉ ထၢင်ႇၸႂ်ႈမၼ်း 3,000 ၼႃႇ။ ဝၼ်း 3,000 1 လိူၼ် 1 လိူၼ်ၼႆႉ ႁဝ်းမႃးႁဵတ်းၵၢၼ် 1 ဝၼ်းၼႆႉၶႃႈၼႃႇ။ ဝၼ်းတီႈတႄႉ တႄႉဝႃႈၼၼ်ႉ 1 လိူၼ်ၼႆႉ 1 ဝၼ်းၼႆႉ ဢေႃႈ 1 ဝၼ်းၼႆႉၼေႃႈ ဢေႃႈ ၼိုင်ႈၼႆႉ လႆႈၵုသူဝ်ႇၼိုင်ႈပုၼ်ႈၼႆဝႃႈ။ ပေႃးမႃးၵူႈၵႂႃႇၸဝ်ႈ လႆႈၵုသူဝ်ႇသွင်ပုၼ်ႈ၊ ၶႂ်ႈၵူႈလႄႈ သမ်ႉလႆႈၵူႈ လႆႈၵုသူဝ်ႇသၢမ်ပုၼ်ႈၼႆဝႃႈၼႃႇ။ ၵေႃႈဝႆႉမႃး ပေႃးငိုၼ်း ပေႃးတၢင်းမႆႈႁဝ်း ပဵင်းပိူၼ်ႈလႄႈ ႁဝ်းၶၢမ်ႇယိပ်းပၼ်ပိူၼ်ႈ ပဵၼ်မႁႃႇၵရုၼႃႇ လႆႈၵုသူဝ်ႇသၢမ်ပုၼ်ႈ။ ၵူၼ်းဢမႃႉၶၢမ်ႇ သမ်ႉလႆႈၵုသူဝ်ႇသီႇပုၼ်ႈၼႆဝႃႈ။ ပေႃးၵေႃႉၼိုင်ႈ တေၵူႈငိုၼ်းၼႆ ၵူၼ်းႁဝ်း ဢွၼ်ၵၼ်ဢမႃႉၶၢမ်ႇမၼ်းၼႆႉ မၼ်းၸၢင်ႈပူၼ်ႉတုၵ်ႉၶ။ ၵွပ်ႈၼႆ ႁဝ်းၸူႉၸိုင်ၸူႉယူႇ သမ်ႉၶၢမ်ႇဢမႃႉၶၢမ်ႇပိူၼ်ႈၵေႃႈ ဢမ်ႇၶႂ်ႈပဵၼ်။ ၶႂ်ႈဢွၼ်ၵၼ်ငၢမ်ႈပိုင်ႈၵူၺ်း ၵူၺ်းပိုင်ႈငၢမ်ႈ ၵေႃႈပိုင်ႈမႃး မႃးပိုင်ႈတွပ်ႇၼႆၼႆႉၶႃႈၼႃႇ။ သထေးၵေႃႈၶႃႈမီးယူႇ ႁိူၼ်းတႄႉၵေႃႈၶႃႈမီးယူႇ ၵႃးၵေႃႈမီးယူႇ ဢမႃႉၶၢမ်ႇ ၸႂ်မဵဝ်းၼၼ်ႉၶႃႈၼႃႇ။ ပွင်ႇဝႃႈ လၵ်းၶၢင်ႈၼွၵ်ႈၼႆႉ ပေႃးမၼ်းယုပ်ႈယွပ်ႈၵၼ် မိူၼ်ၸိူင်ႉ ဢမႃႉၶၢမ်ႇၼႆႉ ၶႂ်ႈႁိူၼ်းတေႃႇႁိူၼ်း မၼ်းၶဝ်ႈၵၼ်ၼႃႇ။ မိူဝ်ႈလဵဝ် ႁဝ်းမႃးဝႆႈၽြႃး ဢေႃးၵႃႇသႁူမ်ႈၶေႃႈ ၵွင်ႇၵေႃႈ ႁႂ်ႈထိၵၼ်ဢဝ်ဝႆႉ ႁႂ်ႈၶဝ်ဢွၵ်ႇ လၵ်းၵေႃႈ ၵေႃႈမီးၼၼ်ႉၼႃႇ။ လႄႈ ဝူင်းမဵတ်ႉတႃႇၼႆႉ ယွၼ်ႉပိူဝ်ႈ ဝူင်းၵိၼ်ၵၼ်မၼ်းပဵၼ်လႆႈဢႃႈ တိုၼ်းလူဝ်ႇလႆႈဝူင်းၼႆႉၵေႃႈ မီးလူတ်ႉမီးၵႃး မီးတႄႉ ၵူၼ်းၼႃႈယႂ်ႇယႂ်ႇၵေႃႈ တိုၼ်းလူဝ်ႇလႆႈဝူင်းဢႃႈ။ ၵူၼ်းၶၢၼ်ဢမႃႉၶၢမ်ႇမၼ်းၵေႃႈလႆႈ မၼ်းဢမႃႉၶၢမ်ႇၵူၼ်းၶၢၼ်ၵေႃႈလႆႈ ပွင်ႇဝႃႈ ငၢမ်ႈၵူၼ်း ၵူၼ်းငၢမ်ႈၼႆၵေႃႈ ပေႃးၼႆ ပေႃးမႃးၸူး လႆႈၵုသူဝ်ႇၼိုင်ႈပုၼ်ႈ၊ ပေႃးမႃးၵူႈ လႆႈလၢႆပုၼ်ႈၶႃႈ၊ သွင်ပုၼ်ႈ။ ၶႂ်ႈၵူႈလႄႈ ဢမ်ႇလႆႈၵူႈ သၢမ်ပုၼ်ႈ။ ဢမႃႉၶၢမ်ႇ သီႇပုၼ်ႈ။ ၽူႈတႅမ်ႈၵူၼ်းမၢႆ ၵေႃႇပွင်ၵၢၼ် လႆႈၵုသူဝ်ႇႁႃႈပုၼ်ႈ။ ဢၼ်မႃးႁဵတ်းၸေးၼႆႉ လႆႈၵုသူဝ်ႇႁႃႈပုၼ်ႈ။ ယွၼ်ႉပိူဝ်ႈမႃးပႃးတၢင်းပိင်ႇၺႃႇ မႃးၶဝ်ႈတၢင်းၼႆႉ။ ပေႃးႁဵတ်းၸိူင်ႉၼႆ ဢွၼ်ႇၸႂ် ဢႅၼ်ႇၸိူင်ႉၶႃႈၼႆ ႁူၵ်းၵူႈၼႆဝႃႈ။ ၵေႃႈၼႆႉ မၢင်တီႈၼႆႉ ပိူၼ်ႈႁဵတ်း ပိူၼ်ႈဝႃႈ ၼွၼ်းၶုၼ်ၵၼ်ၼႃႇ၊ ၶႃႈလႆႈၶုၼ်ၼမ်ႉၶုၼ်မုၵ်ႉၶဝ်ၼႃႇၶႃႈ။ ပေႃးမႅၼ်ႈတႃႇသူလႆႈၼွၼ်းၶုၼ်ၼႆ ဝႃႈၶႃႈလႆႈၶုၼ်ၼမ်ႉၶုၼ်မုၵ်ႉၵေႃႈ မိူဝ်ႈလဵဝ်ၼႆဝႃႈ ပဵၼ်ၶုၼ်ၶီႇသင်ႇၵေႇ လွင်ႈငၢႆႈတႄႉ ထိုင်ဝႃႈ လၢင်းၶိူဝ်းၶႃႈ ၼမ်ႉၶမ်း တၢင်ႉယၢၼ်း မိူင်းၵုၼ်မိူင်းမိတ်ႈ ၶီႇသင်ႇၵေႇၵၼ်ၼႃႇ ၵႃႈတေပဵၼ်ဝူင်းမႅတ်ႉတႃႇၼႃႇ။ ပီၵၢႆ ငႃးၵျၢမ်ႇတဵၼ်း မႃးႁူပ်ႉထူပ်းပီႈၼွင်ႉႁဝ်းတီႈၼႆႈ ၶႃႈၵႂႃႇၽႃႇၺႃးလုင်းၼေႃႈ ဢဝ်ၶုၼ်ၶွၵ်ႈဢတိူဝ်ႉ ၸပ်းပွတ်ႇၵၼ်ၼႃႇ ယႃၸွတ်ႇယႃၸေး ပဵၼ်ၽေးလူင်တႄႉတႄႉလႄႈ မႃးၶိုၼ်ႈႁူင်းယႃလႃႈ သဵဝ်ႈၵေႃႈ သဵင်ႈငိုၼ်း 10 သႅၼ်ပၢႆ လူမ်းၼွၵ်ႈလႄႈဝႃႈ မႃးၽႃႇယႃႉလူမ်းၼွၵ်ႈ ဢဝ်တိူဝ်ႉယႃႉပွတ်ႇၼၼ်ႉၼႃႇ ၵေႃႈၵဵဝ်ႇၵပ်းၵူၼ်းၽႃႇႁၢၼ်ႉၽႃႇယႃႉၼၼ်ႉၼႃႇ။ ဢၼ်တီႈၼႆႈ ၼႂ်းငဝ်ႈတႃၼႆႉ တႄႉၼၼ်ႉၵေႃႈလီၶႃႈ။ ၵူၺ်းၵႃႈ ဢဝ်ပႃးၸိူင်ႉၼၼ် မၼ်းၵေႃႈတေမီးတူဝ်ဢေႃႈ ၼေႃႈ တူဝ်ဢေႃႈၼႆႉၵေႃႈလီ။ ၵေႃႈၽႅဝ်ႁဝ်းဝႃႈ ၸွင်ႇတႄႉတႄႉၼၼ်ႉၼႃႇ။ ၵေႃႈၽႅဝ်ႁဝ်းၶႂ်ႈၵေႃႈ ၵူၼ်းၼိုင်ႈၵူၼ်းလၢႆ ပေႃးမိူၼ်ၸိူင်ႉတီႈဝၢၼ်ႈၼွၵ်ႈတႄႉၵေႃႈ ဢမ်ႇလူဝ်ႇသင်ၵေႃႈမီးၵွၼ်ႇ။ ၵေႃႈၶဝ်ၵေႃႈႁူႉၵၼ်မူတ်းမူတ်းၵၼ်ၼႃႇ ပဵၼ်ဝၢၼ်ႈၼွၵ်ႈ ၸဝ်ႈၶိင်းၵေႇမူတ်း ၸဝ်ႈၸဝ်ႈသြႃႇမူတ်း ယဝ်ႉႁဝ်းၶႃႈသမ်ႉတေဢဝ်တင်းသီႇပွၵ်ႉသီႇယွင်ႈ ဝႃႈပဵၼ်ၵူၼ်းယူႇတႄႉယူႇတႄႉၼႆႉ ႁဝ်းၵေႃႈလႆႈႁူႉၵွၼ်ႇ။ တႄႉႁဝ်းၶႃႈယူႇယမ်ၵၼ်ၸႂ်ႈ ၵေႃႈလူဝ်ႇလႆႈဝႃႈ ႁဝ်းၶႃႈပဵၼ်ၶၢတ်ႇယူႇႁိူၼ်း ႁဝ်းၶႃႈယူႇတႄႉၼႆႉ ဝႃႈလႃႈသိုဝ်ႈသိုဝ်ႈ မႃးၶဝ်ႈၸွမ်းလႆႈယူႇ။ ၵေႃႈၵႃႈမၼ်းၼႆႉ ယူႇၸုတ်ႈယွမ်းလွင်ႈၵူႈ ၵႃႈႁဝ်းပႆႇတႄႉၼၼ်ႉၼႃႇ။ ၵေႃႈသင်ၸိူဝ်ႉႁဝ်းႁဵတ်းၵႂႃႇႁဵတ်းၵႂႃႇ ဝၼ်းၼိုင်ႈမႃးၼႆႉ မီးဢလၢင်း ပိူၼ်ႈၵေႃႈယူႇယမ်ႁဝ်း ႁဝ်းယူႇယမ်ၵၼ်ၼႃႇ ၵေႃႇသၢင်ႈလွင်ႈယူႇၼမ်ၶႅမ်ႉမႃးၼႆႉၵေႃႈ ထုၵ်ႇလႆႈၵူႈၵေႃႈလႆႈၵူႈဢဝ်ၶႃႈ။ မၼ်းၵေႃႈမႆႈၸႂ်သင်ၶႃႈ မိူဝ်ႈလဵဝ်ၸႃႉတေမၼ်းပႆ တူၺ်းၼႆၵၼ်ၼႃႇ။ ၵေႃႈမၼ်းလႆႈႁဝ်းၶႃႈ ၶႂ်ႈထၢမ်ဝႃႈ ၶႃႈတေလႆႈ မိူဝ်ႈၼႆႉ ၵၢင်ဝၼ်း 1 မူင်း ဢေႃႈ လီမၼ်းၵေႃႈထၢမ်လႄႈ ဢေႃႈ လီမၼ်းၵေႃႈ ဢေႃႈ လီမၼ်း ၵေႃႈၼမ်ဝႃႈၼႃႇ ပဵၼ်ၵျွင်းၵဝ်ၵျွင်းမႂ်းၼႆၵေႃႈ မၢင်တီႈၼႆႉ ၵျွင်းၵၢင်ၼႆႉ ပဵၼ်ၵျွင်းပွၵ်ႉႁဝ်းလူင် တၢင်းၼၼ်ႉပဵၼ်ၵျွင်းပွၵ်ႉၶဝ်ၼႆ ၶႂ်ႈဝႃႈၼၼ်။ ပေႃးပဵၼ်ႁဝ်းလူႇတၢၼ်းၼႂ်းသႃႇသၼႃႇၼႆႉ မၼ်းပဵၼ်ၵျွင်းပွၵ်ႉၶဝ် ပဵၼ်ၵျွင်းပုတ်ႉထၽႃႇသႃႇၼႆႉ။ ပေႃးမႃးၸူးတီႈၼႆႈ တၢင်းၼၼ်ႉၼႃႇ မႃးၸူးတီႈၵျွင်းၶဝ်လူင် တီႈတႄႉ ပွၵ်ႉၶဝ်ၵူၼ်းၼမ် ၵႆႉလႄႈဝႃႈၼႆၵေႃႈ ၶႂ်ႈႁႂ်ႈတိုၵ်းပဵၼ်လွင်ႈပွၵ်ႉၵႂႃႇပွၵ်ႉမႃးၵွၼ်ႇၼႃႇ။ မိူဝ်ႈလဵဝ်ပဵၼ်ဝူင်းလဵဝ်ၵၼ်ၼႃႇ ႁဝ်းၶႂ်ႈႁဵတ်းတီႈလႂ်သင် ၵူႈၵေႃႉလူဝ်ႇလိူၵ်ႈၸိူင်ႉၼၼ်လႄႈၼႃႇ။ ယိူင်းလႄႈၶႃႈ ယိူင်းဝႆႉၽြႃးလူင်ၶႃႈၼေႃႈ ၼႂ်းၵျွင်းၽြႃးလူင်ၶႃႈၼႃႇ ၵႃႈၼၼ်ႉၸူႉၵၼ်လႆႈၶႃႈ တွင်းလႆႈၸႂ်ၶႃႈ။ ပေႃးဝႃႈၵႃႈတီႈႁဝ်းမႃးၸူႉတီႈၵျွင်းလူင်ႁဝ်းၶႃႈ ႁဵတ်းတီႈၼႆႈမႃး ပေႃးမၼ်းတေမီးၵၢၼ်လူႇၵၢၼ်တၢၼ်းသေ လင်လွင်ႈၶႃႈၼႃႇ ၵေႃႈမႃးၸူႉၵၼ်ၸိူင်ႉၼၼ်ၶႃႈ။ ပေႃးလႆႈၵျွင်းၽြႃးလူင်ႁဝ်းလႄႈ ႁဝ်းၸင်ႇလႆႈၼိုင်ႈပွၵ်ႈၼႆ ႁဝ်းၸူႉၵၼ်ၼႂ်းၼၼ်ႉၼႆၶႃႈ။ ပေႃးဝႃႈႁဝ်းၶႃႈတေယိူင်းၸူးဝႆႉၵမ်ႈၽွင်ႈၼႆႉ ၶႂ်ႈပဵၼ်မိူၼ်ၼႆၼႆၶႃႈၼေႃႈ၊ ၵၢင်ဝၼ်း 1 ၼၢႆႇၼႆၶႃႈ 6 ၶၢဝ်းၼႆႉ ၸင်ႇလႆႈၶိုၼ်ႈၸိူင်ႉၼၼ်ၼႃႇ။ 1 မူင်းၶႃႈ မိူဝ်ႈၵိၼ်ၶဝ်ႈဝႆႉ ၶိုၼ်းမႃး ၶဝ်ဝႃႈၼႆ ၶိုၼ်းမိူဝ်းႁွင်ႉၵၼ်မႃးတႄႉၶႃႈ။ ဢၼ်ၶိုၼ်းမႃးတူဝ်ၼႆႉၼႆႉ ၼၢႆႇ 2 ၼၢႆႇၵေႃႈ ၶဝ်လႆႈမီးၼႂ်းၽြႃးလူင်ၼႆၶႃႈ လႆႈပဵၼ်ၶႃႈ။ ၶႃႈၼႆႉ ၼႂ်းဝဵင်းၼႆႉ လႆႈၸူးဝၼ်း ပၼ်ၵူႈဝၼ်းဝႆႉယူႇ။ ယဝ်ႉပၼ်ၵူႈ တေၸၢမ်းလႆႈ ယဝ်ႉပၼ်ၵူႈတူဝ်ၼႆ ဝႃႈလႆႈၵွၼ်ႇၼႃႇ။ ၶဝ်တေပၼ်ၵူႈဝဵင်း မၼ်းလႆႈဝႃႈ ၸၢင်ႈပၼ်ၵူႈၶႃႈ။ ပေႃးၵူၼ်းၼမ်ၼႃႇ ၶိုၼ်းမႃးလႄႈ ၶဝ်တေၸၢင်ႈပၼ်ၵူႈထႅင်ႈၵူႈ ၵူႈလဵဝ်။ မိူဝ်ႈႁိုဝ်းၵေႃႈ ႁပ်ႉ 3 ဝၼ်းၵေႃႈ မိူဝ်ႈႁိုဝ်းၼႆႉ ၶိုၼ်းၽွမ်ႉၵၼ်မႃး ၵေႃႈ ၵေႃႇမတီႇပၼ်ၵူႈဢႃႈ။ ဢၢႆႈမႃးၸူႉၵႅၼ်ႇၼႃႇ ဢလႃးၶႃႈ ယွၼ်ႉမိူဝ်ႈမႃးၸူႉ ဝူင်းမဵတ်ႉတႃႇလႄႈ ၶူဝ်လဵၵ်းတီႈၵၼ်ၵွင်ႈ ၶႂ်ႈပဵၼ်ၼႃႇ ဝႆႉဝၢင်းငိုၼ်းၸူးငိုၼ်းၸၢႆႇၵွင်ႈ။ ၵူၺ်းၵႃႈ သမ်ႉဢၼ်ၼိုင်ႈ ၶႂ်ႈယွၼ်းတၢင်ႇဝႃႈ ဢၼ်မႃးၸူႉၼႆႉၵေႃႈ ဢမ်ႇၸႂ်ႈဝႃႈ လိူၼ်ၼိုင်ႈ ၶၢတ်ႇၵႂႃႇၵေႃႈလႆႈယူႇၼႆၵႃႈ။ မိူၼ်ၸိူင်ႉဝႃႈ လိူၼ်ၼႆႉ လိူၼ်ၼိုင်ႈ ႁဝ်းမႃးၸူႉ ၵေႃႉၼႆႉၸူႉ 1000 ၵေႃႉၼႆႉၸူႉ 5000 ၵေႃႉၼႆႉၸူႉ 10000 ၼႆၵႃႈၼႃႇ။ လိူၼ်ၼႆႉ လိူၼ်သွင်မႃးၼႆႉ ပဵၼ်လႆႈ ဢဝ်သၢမ်ၵေႃႉၼႆႉ လုတ်ႈပႅတ်ႈမူတ်းယဝ်ႉၶႃႈၼႃႇ။ ထိုင်လိူၼ်သၢမ် ပွၵ်ႈၵမ်းသၢမ်မႃးၼႆႉ ၵေႃႉၸူႉ 1000 ၼႆႉ ၶိုၼ်းမႃးၶိုၼ်း 2000 ၼႆဝႃႇ။ မႃးၸူႉပႃးတႃႇလိူၼ်ၼႆႉဢေႃႈ။ ၵူၺ်းၵႃႈ ဢၼ်မၼ်းတတ်းလွၵ်းဝႆႉၸိူင်ႉၼႆၼႆႉ လွၵ်းၼႆႉဝႆႉႁႅင်းၼႆႉ တႃႇငိုၼ်းဢၼ်ႁဵင်ဢၼ်လိူၼ်ၼႆႉၼႆႉ ပေႃးၽႄၶီႈမၼ်းမႃး မၼ်းသမ်ႉတေလႆႈပႃးၵႂႃႇယူႇ။ ၶီႈမၼ်းသမ်ႉဢမ်ႇတၼ်းမီးလႄႈ လူဝ်ႇလႆႈပႃးမႃးတႃႇၶီႈႁေ ၶီႈမၼ်းတူၵ်းလိုၼ်းတႃႇႁဵင်ၼႆႉၶႃႈၼႃႇ။ ပွင်ႇၶႃႈၼႃႇ။ ပေႃးလုတ်ႈ 1 လိူၼ် ပႃးမႃးတႃႇ 2 လိူၼ်ၼႆႉ တႃႇ 2000 မႃးၸူႉ လူဝ်ႇပႃးမႃးငိုၼ်းယၢပ်ႇငူၺ်ႇ ငိုၼ်းလူႇၶႃႈၼႃႇ။ ၼႆႉတႄႉ ႁဝ်းၶႂ်ႈတမ်းၵႃႈၵေႃႈ ဢမ်ႇလႆႈ မၢင်တီႈတမ်း 500 မၢင်တီႈတမ်း 1000 ပေႃးတမ်း 500 ၼႆႉၵေႃႈ ပႃးမႃး 2500 ၼႃႇ။ ပေႃးမႃး ပေႃးတမ်းၼိုင်ႈႁဵင်ၵေႃႈ ပေႃးၼႆၵေႃႈ လူဝ်ႇပႃးမႃးသၢမ်ႁဵင် တၢမ်ႇမၼ်းၼႆၵေႃႈဝႃႈၼႃႇ။ ၶီႈတူၵ်းၼိုင်ႈ ၶီႈလဵၼ်းၽွင်းၼႆႉ ဢဝ်လႆႈလႄႈဝႃႈ ငိုၼ်းၸွႆႈၵုသူဝ်ႇ ၼႆၶႃႈ။ ပေႃးၶၢတ်ႇ 1 လိူၼ် ပႃးမႃးတႃႇ 2 လိူၼ်ပၢႆ ပၢႆငိုၼ်းၸွႆႈလိူဝ် ပၢႆငိုၼ်းယၢင်ႇၵူၺ်းၶႃႈၼႃႇ။ ယဝ်ႉၵေႃႈၼႆႉ သမ်ႉၵေႃႈ သွင်ၵေႃႉၼႆႉ ၶၢတ်ႇပႅတ်ႈယဝ်ႉဝႃႈ။ ပေႃးပွၵ်ႈၵမ်းသၢမ်မႃးၼႆႉ ၼိုင်ႈ သွင် သၢမ် သီႇ ပေႃးၵမ်းသီႇမႃး ၵူၼ်းၵေႃႉၼႆႉ လႆႈၶိုၼ်ႈမႃး ၸုတ်ႉၶိုၼ်ႈၵႄႇဝႆႉဢႃႈ။ ဢၼ်ငိုၼ်းဢၼ်လိူၼ်ၼႆႉၼႆႉ တႃႇႁဵင်ၼၼ်ႉၼႆႉ မီးၸၢင်ႈၼႆႉ မၼ်းဝႃႈ ၵႂႃႇမီးၼႂ်းၸၢင်ႈမၼ်း ၽုၵ်ႇဝႆႉၶႃႈၼႃႇ။ တႃႇ 2000 လႆႈ ငိုၼ်းမၼ်း တေတႅမ်ႈသႂ်ႇၼႂ်းၸႃႉဢုပ်ႇမၼ်းၶႃႈ။ ပေႃးထႅင်ႈလိူၼ်မႃး ၶိုၼ်ႈၸူးၵႂႃႇ 1000 လႄႈ ယွတ်ႈတႃႇၵေႃႉၼႆႉ သမ်ႉမႃးၸူး 5000 လိူၼ်ၼႆႉၵေႃႈၶၢတ်ႇ လိူၼ်ၼႆႉၵေႃႈၶၢတ်ႇ ၶၢတ်ႇလၢႆလိူၼ်ၼႃႇၶႃႈ။ 2 လိူၼ် လူဝ်ႇပႃးမႃးထႅင်ႈ 1 လိူၼ် 2 လိူၼ် 3 လိူၼ် လူဝ်ႇပႃးမႃး 15000 တေၶိုၼ်းတႅမ်ႈပၼ်မၼ်းၶႃႈၼႃႇ။ ပေႃးၽႄၶီႈမႃး တေလႆႈၶိုၼ်းၶီႈဢဝ်ၶႃႈၼႃႇ။ ၵူၺ်းၵႃႈ ၶီႈမၼ်းၵေႃႈ လူဝ်ႇပႃးမႃးၵေႃႈ ၼၼ်ႉၼႃႇ။ ၶၢတ်ႇ 2 လိူၼ်ၵေႃႈ ပေႃးပၼ်ဝႃႈ 1 လိူၼ် 1000 ၼႆၵေႃႈ ပေႃးၼႆ လူဝ်ႇပႃးမႃး 2000 တၢမ်ႇမၼ်းၶႃႈၼႃႇ။ ဢၼ်တၢမ်ႇမၼ်းဝႃႈၼႆႉ ယွၼ်ႉပိူဝ်ႈမၼ်း ႁဝ်းမိူဝ်ႈၵူႈ ႁဝ်းၶႂ်ႈထွမ်ႇၼႆႉ ႁဝ်းဝႃႈ ငိုၼ်းၸွႆႈလိူဝ်ၵုသူဝ်ႇၼႆၵေႃႈလႆႈဢႃႈ။ ပေႃးၼႆ ပေႃးၶၢတ်ႇ 2 လိူၼ်ၼႆ ပႃးမႃးတႃႇ 3 လိူၼ်ၼႆ ပေႃးလိူၼ်ၼႆႉမႃး လူဝ်ႇၶိုၼ်းၸူးၶိုၼ်းၼႆဝႃႈ 1000 ၼႆၼႆႉ လူဝ်ႇၶိုၼ်းၸူးၵႂႃႇ 5000 ၼႆႉ ၸႂ်ႈၶႃႈၼႃႇ။ ယဝ်ႉ ပေႃးလိူၼ်ၼႆႉၼႆ ၵေႃႉၼႆႉသမ်ႉ လိူၼ်ၼႆႉၵေႃႈမႃး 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 ၶၢတ်ႇလၢႆလိူၼ်ၼႃႇၶႃႈ။ ပေႃးၶၢတ်ႇ 3 လိူၼ်ၼႆ ထွၼ်ၼႆဝႃႈ ထွၼ်ၶိုၼ်းၼႆ ငိုၼ်းၵႃႈႁိုဝ် ထွၼ်ပၼ် 10000 ၼႆဝႃႈ။ ဢဝ်ၵမ်လႅင်တႅမ်ႈလႄႈ ထွၼ်ၶိုၼ်းငိုၼ်း 10000။ ၵေႃႈယင်းမၼ်းၸုပ်ႉမႃးလၢႆပီၵေႃႈ လၢႆလိူၼ်ၵေႃႈ ငိုၼ်းမၼ်းမီးၵႃႈၶိုၼ်းထွၼ်ၶိုၼ်းၼႆဢႃႈ။ ပေႃးဝႃႈၶၢတ်ႇ 3 လိူၼ်ထပ်းၵၼ် တေလႆႈဢွၵ်ႇယဝ်ႉၼႆဝႃႈ။ ၵေႃႈယင်း ၶၢဝ်းတၢင်း 3 လိူၼ်ၼႆႉ ႁႃလႆႈငိုၼ်းႁူဝ်ႁဵင်ၼႆႉ ဢမ်ႇၸႂ်ႈၵၢၼ်ၼႃႇ မၼ်းၶႂ်ႈယိုဝ်းၼႆၼၼ်ႉၼႃႇ။ ပေႃးလႆႈပၼ်ယိုဝ်းႁေၼႆဝႃႈ ဢၼ်ၼၼ်ႉၼႆႉ ပဵၼ်တႄႉတႄႉ ဢမ်ႇၸႂ်ႈ ၶီႈၵေႃႈပၼ်ၶိုၼ်းဢဝ် ၶွင်ယူႇၸိုဝ်ႈဝၼ်း ပိူၼ်ႈၽႄမႃးၼႃႇ။ ပေႃးၼႆၵေႃႈ ထွၼ်ပၼ်မၼ်းႁေၼႆဝႃႈ ဢၼ်ၼႆႉပဵၼ်ပၵ်းပိူင်ၶွင်ၶႃႈၼႃႇ။ ပေႃးယၢမ်းမိူဝ်ႈလိူၼ်ႁဝ်းမီး ႁဝ်းၵႃႈပႅတ်ႈၼႆ ဢမ်ႇလူဝ်ႇၸႂ်လဵၵ်ႉသင် ၵူၼ်းၼႂ်းၸုမ်းၼႆႉ ၵေႃႉၼႆႉမႃးႁွင်ႈၼႃႈ ၵေႃႉၼႆႉမႃးတူႉၼႆႉ ယႃႇပေၵႂႃႇယႃႉ ၶိုၼ်ႈၸႂ်မၼ်းလူး မႄးပၼ်ႁႅင်းၸႂ်လႄႈ ပေႃးလိူၼ်တေမႃး မၼ်းၵေႃႈလူဝ်ႇပၵ်းပိူင်မႃး ၸူႉၸႃႇ 2 လိူၼ်ၼႆႉယဝ်ႉ ပႃးမႃးငိုၼ်းယၢင်ႇႁူဝ် ၸဝ်ႈၶႃႈၼႃႇ။ ၼႆႉၶႂ်ႈဝႃႈ ပၵ်းပိူင် ပၵ်းပိူင်ၵၼ် ၵႄႈႁဝ်း ဢဝ်တေၶိုၼ်ႈ တူၵ်းၶၢႆပႅတ်ႈဢိတ်း ၵေႃႈၶႂ်ႈဝႃႈ လူဝ်ႇလႆႈၸူႉၵူႈလိူၼ် ၵူႈလိူၼ်လူး ႁဝ်းၶၢမ်ႇၸဝ်ႈၼႆႉ မၢင်လိူၼ်ႁဝ်းမီးၵေႃႈ ပဵၼ်သင်ၼႆၼၼ်ႉၵေႃႈ မႃးသႂ်ႇၼႆဝႃႈ ၶၢႆၶဝ်ႈၼၼ်ႉၼႆႉ မႃးသႂ်ႇၼႆဝႃႈ ယင်းပဵၼ်ၶူဝ်ဝႆႉၵၼ်လႃႈ။ ဢေႃႈ မီးၶႃႈ။ ပေႃးၼႆၵေႃႈ ပေႃးၶဝ်ႈၼၼ်ႉၼၼ်ႉ မီးမဵတ်ႉ သမ်ႉၸၢင်ႈလၵ်ႉဢၼ်ၼၼ်ႉ သမ်ႉၸၢင်ႈၶၢႆလႄႈသင်ၼႃႇ။ ၶႂ်ႈလၵ်ႉႁႂ်ႈၶၢႆၼႆၶႃႈ၊ ၶႂ်ႈလၵ်ႉၶၢႆၼႆၶႃႈ။ ပေႃးၼႆ ၶဝ်ၵမ်ႈၼမ်ၼႆႉ ပေႃးပွတ်းၸၢၼ်းပွတ်းႁွင်ႇ ပိူၼ်ႈတေႁွင်ႉၶဝ် ၶဝ်ၽူႈသႅင်ငၢၼ်းငွၵ်ႈၼႆၶႃႈ။ ၵေႃႈမႅၼ်ႈၶႃႈ ၶဝ်ၵႆႉၵႂႃႇတွၼ်ႈ ၶႃႈငၢၼ်းငွၵ်ႈၶႃႈ။ ပေႃးၼႆ ၽူႈသႅင်ငၢၼ်းငွၵ်ႈ ပွၵ်ႈၼႆႉ တေသၼ်ႇလၢႆးလၵ်းၶႃႈၼႃႇ။ ပေႃးၼႆ တေသၼ်ႇလၢႆးလၵ်းဢိတ်း ၸိူဝ်းဢၼ်ၼၼ်ႉ မီးသင်ၼႆ ဢိတ်းဢၼ်ၵႂၢင်ႈၸႂ်ၼႃႇ ဢလႃးၼႆႉ ပေႃးၶႂ်ႈၶိုၼ်ႈယႂ်ႇၼႆ ၵေႃႈၶၢႆၶဝ်ႈၼၼ်ႉ ပေႃးလႆႈမႃးသႂ်ႇဝႃႈ သမ်ႉဢမ်ႇမီးၶဝ်ႈ ၵေႃႈဢမ်ႇမီးၶဝ်ႈ လၵ်ႉၶၢႆၼႆဝႃႈ။ တႄႉဝႆႉ ဢဝ်မႃးတွပ်ႇဢိတ်းၶႃႈၼေႃႈ။ လၵ်ႉပိူၼ်ႈ ၸၢင်ႈမဝ်း လၵ်ႉၼႂ်းႁိူၼ်းႁဝ်း ၶိုၼ်ႈယႂ်ႇ ယႃႇပေလၵ်ႉတၢင်ႇႁိူၼ်းၵေႃႈ မႃးတူၵ်းထွင်ႇၼႃႇ လူဝ်ႇလၵ်ႉၼႂ်းႁိူၼ်းႁဝ်း ၵေႃႈလီလၵ်ႉၼႆ ၵူၼ်းတီႈၼႆႈ ဢၼ်ဢိုပ်းၶဝ်တၢႆ မီးလၢႆၵေႃႉၶႃႈ ၶဝ်ႁဵတ်းၸိူင်ႉၼႆ ဢၼ်ၼၼ်ႉၼႃႇ ဢၼ်ဢိုပ်းတြႃးႁႂ်ႈတၢႆဝႆႉမီး ဢၼ်ဢိုပ်းၶဝ်ႁႂ်ႈတၢႆၼႆႉမီး တၼိုင်ႇၽၢၼ်ၼႃႇ။ ပေႃးၼႆ တၼိုင်ႇၽၢၼ်လႆႈၵိၼ်ၶဝ်ႈဝၼ်းသၢမ်တႃႇလႄႈ ပေႃးဢမ်ႇမီးသင် လုၵ်ႉၸဝ်ႉၸဝ်ႉႁေ ၵႂႃႇႁဵတ်းၵၢၼ်ႁဵတ်းငၢၼ်း ၵႂႃႇၸူးလဝ်ႈပၢၼ်ႇ ပေႃႈလဵင်ႉလႅင် ၵႂႃႇယဝ်ႉ ၵႂႃႇႁဵတ်းၵၢၼ်ၼႃႇ ပေႃးႁဵတ်းၵၢၼ်လႆႈငိုၼ်းမႃးယဝ်ႉၼႆ ဢဝ်ၶဝ်ႈမႃးၼႃႇ မိူဝ်ႈႁဝ်းတေဢဝ်ၶဝ်ႈ မိူဝ်ႈႁဝ်းတေဢဝ်ၶဝ်ႈ ထွၵ်ႇသႂ်ႇၼႂ်းမေႃႈႁေ ဢၢၼ်းတေမႃးႁုင်လဵင်ႉၵၼ်ၼၼ်ႉ ၵႂႃႇထိုင်ၸဝ်ႉၼႃႇ လႆႈမႃးဝႃႈ ၶဝ်ႈပေႇ ဢၢင်ႈဢဝ်ၼမ်ႉလိပ်း ဢဝ်ယိပ်းထွၵ်ႇသႂ်ႇ ယႃႇပေၵုမ်ႈၵွင်ႈ ဝႃႈႁဝ်းလူဝ်ႇၶၢႆၶဝ်ႈ ႁဝ်းလၵ်ႉဝႆႉၵမ်း။ ပေႃးပဵၼ်ၶဝ်ႈၸဝ်ႈၼႆ လၵ်ႉဝႆႉၼႂ်းၵုင်းၶဝ်ႈၸဝ်ႈ၊ ပေႃးပဵၼ်ၶဝ်ႈၼဵဝ် လၵ်ႉဝႆႉၼႂ်းၵုင်းၶဝ်ႈၼဵဝ်။ ၵိၼ်ၶဝ်ႈဝၼ်းလႂ်တႃႇၶႃႈ သၢမ်တႃႇ။ ပေႃးၼႆ ႁုင်သၢမ်ပွၵ်ႈ လၵ်ႉလႆႈသၢမ်ပွၵ်ႈၵေႃႈၶႃႈ။ 1 ဝၼ်း လၵ်ႉလႆႈသၢမ်ၵမ် ယႃႇလၵ်ႉၼမ်ၵေႃႈ ၵိၼ်ဢိမ်ႇ။ 1 ဝၼ်းလႆႈသၢမ်ၵမ် ပေႃးထိုင်မႃး 30 ဝၼ်းၼႆ မဵဝ်းၵေႃႈ 30 ဝၼ်းၼႆ တေမီး 90 ၵမ်ဢေႃႈၶႃႈ ၼေႃႈ။ 1 ဝၼ်းၼႆႉ ယႃႇလၵ်ႉၼမ် လၵ်ႉပႃးမဵတ်ႉတႃႇ လၵ်ႉပဵၼ်ၵမ်ၵမ်ဝႆႉ။ ပေႃးလၵ်ႉ 1 ဝၼ်းသၢမ်ၵမ် ပေႃး 10 ဝၼ်း 30 ပေႃးလိူၼ်ၼႆႉ လႆႈ 90 ၵမ် တေမီးၶဝ်ႈမွၵ်ႈ 3 ပီ။ 1 လိူၼ်ၼႆႉ လၵ်ႉလႆႈၶဝ်ႈ 3 ပီ။ ပေႃးလိူၼ်ဢၼ်ပိူၼ်ႈတေၸူႉငိုၼ်းၼၼ်ႉယဝ်ႉၼႆ ႁဝ်းၶႃႈလႆႈပႂ်ႉထႃႈယူႇ။ ၵွပ်ႈယၢင်ႇလိူၼ်ၼႆႉ တေပႆႇၸူႉၸၢင်ႈၵမ်းလဵဝ် တေပႂ်ႉတႃႇလိူၼ် မၢင်တီႈပႂ်ႉတႃႇ 3 လိူၼ်ၼႃႇ တႃႇ 2 လိူၼ်။ မိူဝ်ႈဝၼ်းၸူႉၼႆႉ ၶိုၼ်းပိူၼ်ႈ ပေႃးလိူၼ်ပွၵ်ႈၵမ်းသွင်ၶိုၼ်းမႃး ၶဝ်ႈၶိုၼ်းမူတ်းလႄႈ မၢင်တီႈဝႆႉသၢမ်ပွၵ်ႈၶႃႈ။ ၵွပ်ႈယၢင်ႇ ပႂ်ႉထႃႈၵူၼ်းၼႃႇဝႃႈ တႆးၵေႃႉသွင်ၵေႃႉၼႆႉ မႃးၸွမ်းၶဝ်ႈထႅင်ႈၼႃႇဝႃႈ ယႃႇပေၸၢင်ႈၵမ်းလဵဝ် ပႂ်ႉထႃႈၵူၼ်းၵေႃႉသွင်ၵေႃႉဝႃႈ ၵူၼ်းၵေႃႉလၢႆၵေႃႉၶႃႈဝႃႈ။ ၵေႃႉၼိုင်ႈၼႆႉ မီးငိုၼ်းယဝ်ႉ ပႆႇပွင်ႇၸႂ်ဝႃႈ ပႆႇၼင်ႈၶဝ်ႈ။ ၵေႃႉၼိုင်ႈသမ်ႉပွင်ႇၸႂ်ယဝ်ႉ မီးငိုၼ်းဝႃႈ ၼႆၵေႃႈ ပႆႇၼင်ႈၶဝ်ႈ ပႂ်ႉပိူၼ်ႈပွင်ႇၼႆဝႃႈ။ ၵေႃႉပွင်ႇၸႂ်ယဝ်ႉ မီးငိုၼ်း ႁႂ်ႈလၵ်ႉၶၢႆၶဝ်ႈၼႂ်းႁိူၼ်းမႃးသႂ်ႇဝႃႈၼႃႇ။ ပေႃးဝႃႈလႆႈမႃးၶဝ်ႈ 3 ပီၼႆ ငိုၼ်းဢၼ်ႁဝ်းလႆႈမႃး တေၵႂႃႇသိုဝ်ႉႁိူၼ်းပိူၼ်ႈၼႆ သိုဝ်ႉ ဢဝ်ၶဝ်ႈ 3 ပီၼႆႉ ၶိုၼ်းႁုင်လဵင်ႉၵၼ် ဢဝ်ငိုၼ်းၼၼ်ႉမႃးၸူႉ မႃးၸူႉႁေ ယွၼ်းတၢင်ႇၵုမ်းၼႆႉ ပေႃးၶႂ်ႈယွၼ်းၵုမ်းငိုၼ်း 50,000 ၼႆ သိုဝ်ႉၶဝ်ႈပၼ်ၵမ်းလဵဝ်ၶႃႈၼႃႇ။ ပေႃးမၼ်းလႆႈၵႂႃႇၶဝ်ႈငိုၼ်း 50,000 ၵႂႃႇသိုဝ်ႉဝႆႉၶဝ်ႈၵူင် သိုဝ်ႉဝႆႉၵမ်းလဵဝ် ပေႃးၼႆ ႁဝ်းမီးၶဝ်ႈၶႃႈၼႃႇ။ ပေႃးၶႂ်ႈသိုပ်ႇလၵ်ႉထႅင်ႈၵေႃႈလႆႈ ပေႃးၶႂ်ႈသိုပ်ႇလၵ်ႉထႅင်ႈၵေႃႈ ပဵၼ်ႁႃႉ ၼႆႉၶဝ်ၵိၼ်ၼေႃႈ။ ဢၼ်လဵဝ်သိုပ်ႇလၵ်ႉတႄႉ ၶဝ်ႁဝ်းၵုမ်းငိုၼ်းၼႃႇ လႆႈသိုပ်ႇလၵ်ႉငိုၼ်းၼႃႇ ဝႃႈၼႆ။ ႁဝ်းၵေႃႈ ႁဝ်းမီးၶဝ်ႈယဝ်ႉလႄႈ ႁဝ်းၵေႃႈၵိၼ်ၸၢင်ႈဝၼ်းလႂ်ၵေႃႈ ၶႂ်ႈဝႃႈ 3000 ဢဝ်ၸၢႆႇ 2000 လၵ်ႉဝႆႉ 1000။ ပေႃး 1 ဝၼ်းလၵ်ႉလႆႈ 1000 ပေႃး 10 ဝၼ်းပဵၼ် 10,000 ပေႃး 30 ဝၼ်း 1 လိူၼ်လႆႈ 30,000 လၵ်ႉဝႆႉၼႆႉၼႃႇ။ ၵူႈၵႂႃႇငိုၼ်းလိူၼ်ပူၼ်ႉ 50,000 ႁဝ်းလၵ်ႉဝႆႉငိုၼ်းလႆႈ 30,000 မႃးတႅၼ်း 10,000 ငိုၼ်းၸူႉၶွင်။ ပေႃးဝႃႈႁဝ်းၸူႉ ႁဝ်းမႃးတႅၼ်းၶိုၼ်း 5 လိူၼ်ပီဢႃႉ ၶဝ်ႈယင်းပႆႇမူတ်းၶႃႈၼႃႇ။ ၶဝ်ႈႁဝ်းၵူႈၵမ်ႈတၢင်းမႃးသိုဝ်ႉဝႆႉၼႆႉ ယင်းပႆႇမူတ်း။ ၼီႈႁဝ်းၼႆႉ ပႆႇဢဝ်ၶိုၼ်းၵူႈထႅင်ႈ ၶိုၼ်းသိုဝ်ႉၼမ်ႉမၼ်းၼၼ်ႉၼႃႇ။ သိုဝ်ႉၶဝ်ႈသိုဝ်ႉၼမ်ႉမၼ်းၶိုၼ်း ပေႃးတႅၼ်းပႆႇဢဝ်ၶိုၼ်းၵူႈထႅင်ႈ သိုဝ်ႉသဝ်ႁိူၼ်းဝႆႉ ၶဝ်ႈၸႂ်ၶႃႈ ၶိုၼ်းသိုဝ်ႉဝႆႉ ၽႅၼ်ႇလဵၵ်းမုင်းၼႃႇ မွၵ်ႈ 3-4 ပီ လႆႈယူႇၶိုၼ်းလီလီ ၸိူင်ႉပိူၼ်ႈဝႃႈ။ ဢၼ်ၼႆႉ ပွင်ႇဝႃႈ လၵ်ႉလၢႆၶၢႆၶဝ်ႈၵၼ်ၼေႃႈ၊ ဢၼ်ၼႆႉ လၵ်ႉငိုၼ်းၵၼ်ၼႃႇ။ ဢဝ်ဝႆႉ ဢဝ်ငိုၼ်းမႃး ၸွမ်းၼႆႉၶႃႈၼေႃႈ။ တႅၵ်ႇၵမ်ႈတွင်ႇ ႁွမ်ၵမ်ႈပၼ်း လၵ်ႉႁွမ်ဝႆႉၵူႈဝၼ်း ၵႂႃႇသႂ်ႇၵူႈပွၵ်ႈ ၵူႈသူႇယွင်ႈ ၸၢင်ႈပၢႆႈၵႂႃႇမိူဝ်းလႂ်။ တႅၵ်ႇၵမ်ႈတွင်ႇ ႁွမ်ၵမ်ႈပၼ်း လၵ်ႉႁွမ်ဝႆႉၵူႈဝၼ်း ၵႂႃႇသႂ်ႇၵူႈပွၵ်ႈ ၵူႈသူႇယွင်ႈ ၸၢင်ႈပၢႆႈၵႂႃႇမိူဝ်းလႂ် ဝႃႈၼႆ။ ၸွင်ႇယၢပ်ႇၵႃႈလၢႆးလၵ်းၼႆႉ လၢႆးၵႂႃႇထူဝ်းၶေးမိူင်းထႆး ႁဵၼ်းလွၵ်း ဢဝ်ၵေႃႈမၼ်းယၢပ်ႇမႃးယၢပ်ႇၼႃႇ လၢႆးလၵ်းဝႆႉၶဝ်ႈၵမ်ယၢပ်ႇၼႆႉ ၵႃႈလဵၼ်ႈၵႂၢင်ႈဝႃႈသင်လၵ်းၼၼ်ႉၼႃႇ ဢၼ်ၼၼ်ႉလၵ်းဢဝ်ငိုၼ်းမိူင်းထႆး ဝႃႈတီႈတႄႉၼႆႉ လႆႈလၵ်းလႄႈၼႃႇ ၶရိတ်ႉသျၢၼ်ႇၶဝ်လၵ်းၼၼ်ႉၼႆႉ ပိူၼ်ႈဢဝ်ၶိုၼ်ႈယႂ်ႇဝႃႈ တႆးႁဝ်းၼႆႉ လႆႈလႃႈ ၵေႃႈလၵ်းဝႆႉၼႆဝႆႉၼႃႇ လၵ်းၸိုဝ်ႈၵႂႃႇမႅင်း ၵေႃႈၶႂ်ႈၵၼ်ၼႃႇ ႁၼ်မႃးၵၼ်ၼၼ်ႉၼႃႇ ၵေႃႈယွၼ်းတေၵိၼ်လဝ်ႈၵွၵ်းၼၼ်ႉၼႃႇ ယွၼ်းတေၵိၼ်လဝ်ႈဢွၵ်ႇၼၼ်ႉၼႃႇ ၵိၼ်လဝ်ႈၵိၼ်ပူၼ်ႉၼႃႇ တေမီးၵႂၢမ်းၼၢင်းပွႆးဢူးဢႃႈ ၶဝ်ႁွင်ႉၵႂၢမ်း ၵူၼ်းယင်းႁွင်ႉၵႂၢမ်းၼႂ်းၵူၼ်းၼေႃႈ ၼၢင်းပွႆးဢူးႁွင်ႉၵႂၢမ်းဢႃႈၼႃႇ မၼ်းမႃးႁွင်ႉၵႂၢမ်းမၢၵ်ႇ ၸူႉဝႆႉၼႆႉ ဝၼ်းတီႈပီႈမၢဝ်ႇႁၢင်ႈလဝ်ႈ ၵႆႉမဝ်းၼမ်ႉသူႇရၢၼ်ႇ ပိူၼ်ႈႁဵတ်းၶၢႆ ၼႆဝႃႈၼႃႇ။ ႁၢင်ႈလႆႈႁၢင်ႈလဝ်ႈၵႄႈ လႄႈၵႆႉမဝ်းၼမ်ႉသူႇရၢၼ်ႇဝႃႈ မၢင်ၵေႃႉမၢင်ၶဝ် မဝ်းၼႃႈတႃပၼ်ၵုမ်ႇမူဝ်း ၶီႈဝူဝ်းၶီႈၵႂၢႆး ၵူၺ်းၼႃႇ တၢင်ႇလႆႈပိူၼ်ႈၵူၼ်းလႆႈ ၼေႃႈၼႃႇ။ ပေႃးမႃးၼႃႇလႃႈ လႄႈၵေႃႈ ၶီႈဝူဝ်းၶီႈၵႂၢႆးၵေႃႈ ၸွမ်းၼေႃႈၼႃႇ။ ဢၼ်ၼၼ်ႉ ၶႂ်ႈဝႃႈၶႃႈ ၼၢင်းပွႆးဢူးဢႃႈ မိူဝ်ႈလဵဝ်ၼႆႉ ၸၢႆးပွႆးဢူးၵေႃႈ ၶႂ်ႈဝႃႈမႃးၼႃႇ။ ၵေႃႈ ၼၢင်းယိင်းၵေႃႈ ၵိၼ်ပီႇယႃႇ ၵိၼ်လဝ်ႈမႃးၼႃႇ။ ၵူႈပွၵ်ႈတႄႉ ၼၢင်းပွႆးဢူး ၶႂ်ႈဝႃႈ မိူဝ်ႈလဵဝ် ၸၢႆးပွႆးဢူးၵေႃႈ ၶႂ်ႈမႃးၼႃႇ။ ၽူႈယိင်းၵူၼ်းၸၢႆးၵေႃႈ မၼ်းၵိၼ်ၵေႃႈ ပၢင်ပၢင် ၵိၼ်ယၢမ်းမႃး ယၢမ်းၵိၼ် ဝၼ်းၼႆႉ ဝၼ်းၼႆႉပဵၼ်ၶႂ်ႈႁႂ်ႈ ၵူၼ်းလၵ်ႉဝႆႉၼႆၶႃႈ။ ဝၼ်းၼႆႉ ၽၵ်းၵဝ်ႈၵမ်ႇ ၵူၼ်းၼမ်ၵိၼ်ၼမ်သဵင်ႈ ၵူၼ်းၵဝ်ႇၵေႃႉၵေႃႈႁဵတ်းၵဝ်ႇၵႄႇ ႁႃၽိုၼ်းသေၵူၼ်းမေႃႁိုဝ်မီး။ ၵဝ်ဢီးမႂ်းဢီး ၵဝ်ၸီးမႂ်းၸွၼ်း ၵဝ်ၶွၼ်းမႂ်းသူၼ်း ၸၢင်ႈၶူၼ်းတဝ်ႈတႅၵ်ႇယၢႆႈလူႉလႅဝ်။ ၸွႆႈၵၼ်ၵိၼ်ၸင်ႇဝၢၼ် ၸွႆႈၵၼ်ႁၢမ်ႈၸင်ႇမဝ် ၸွႆႈၵၼ်ဢဝ်ၸင်ႇလႆႈ ဝူၼ်ႉၶႆႈတိုဝ်းၵမ်လႄႈ ၵၢၼ်ႁူႉၸုမ်းႁဝ်းၸင်ႇမၼ်ႈၶိုၼ်ႈ ႁဵတ်းတိုၼ်းၶိုၼ်ႈယႂ်ႇ။ ၽႂ်ၽႂ်ၵေႃႈ ဢဝ်သႂ်ႇၸႂ်ၵၼ် ၶတ်းၸႂ်ႁဵတ်းၸွမ်းပုၼ်ႈၽွၼ်းလႃႈ။ တေလူမ်ႉၸွႆႈၵၼ်ပုၵ်း တေတူၵ်းၸွႆႈၵၼ်ႁွမ် ပဵၼ်ၶွၵ်ႇပဵၼ်ပိူင် လွၵ်းလၢႆးၵၢၼ်ၶွၼ်ႈႁႅင်း။ ႁဝ်းၽွမ်ႉႁူမ်ႈပူၵ်းတင်ႈၵေႃႇၸုမ်း လုမ်းလွင်ႈပၢႆးပိင်ႇၺႃႇ ၾိင်ႈငႄႈႁႅင်းၵၢၼ်ႁႅင်းငၢၼ်း ယိူင်းဢၢၼ်းတႃႇၸွႆႈထႅမ်ၸိူဝ်းတုၵ်ႉယၢပ်ႇတူၵ်းၽၢၼ်လႄႈလူႉတၢႆ။ ၵူၼ်းၵဝ်ႇၵေႃႉၵေႃႈ ၽၵ်းၵဝ်ႈၵမ်ႇ ၵူၼ်းၼမ်ၵိၼ်ၼမ်သဵင်ႈ ၵူၼ်းၵဝ်ႇၵေႃႉၵေႃႈ ႁဵတ်းၵဝ်ႇၵႄႇ ႁႃၽိုၼ်းသေၵူၼ်းမေႃႁိုဝ်မီး။ ၵဝ်ဢီးမႂ်းဢီး ၵဝ်ၸီးမႂ်းၸွၼ်း ၵဝ်ၶွၼ်းမႂ်းသူၼ်း ၸၢင်ႈၶူၼ်းတဝ်ႈတႅၵ်ႇယၢႆႈလူႉလႅဝ်။ ၸွႆႈၵၼ်ၵိၼ်ၸင်ႇဝၢၼ် ၸွႆႈၵၼ်ႁၢမ်ႈၸင်ႇမဝ် ၸွႆႈၵၼ်ဢဝ်ၸင်ႇလႆႈ ဝူၼ်ႉၶႆႈတိုဝ်းၵမ်လႄႈ ၵၢၼ်ႁူႉၸုမ်းႁဝ်းၸင်ႇမၼ်ႈၶိုၼ်ႈ ႁဵတ်းတိုၼ်းၶိုၼ်ႈယႂ်ႇ။ ၽႂ်ၽႂ်ၵေႃႈ ဢဝ်သႂ်ႇၸႂ်ၵၼ် ၶတ်းၸႂ်ႁဵတ်းၸွမ်းပုၼ်ႈၽွၼ်းလႃႈ။ တေလူမ်ႉၸွႆႈၵၼ်ပုၵ်း တေတူၵ်းၸွႆႈၵၼ်ႁွမ် ပဵၼ်ၶွၵ်ႇပဵၼ်ပိူင် လွၵ်းလၢႆးၵၢၼ်ၶွၼ်ႈႁႅင်း။ ႁဝ်းၽွမ်ႉႁူမ်ႈပူၵ်းတင်ႈၵေႃႇၸုမ်း လုမ်းလွင်ႈပၢႆးပိင်ႇၺႃႇ ၾိင်ႈငႄႈႁႅင်းၵၢၼ်ႁႅင်းငၢၼ်း ယိူင်းဢၢၼ်းတႃႇၸွႆႈထႅမ်ၸိူဝ်းတုၵ်ႉယၢပ်ႇတူၵ်းၽၢၼ်လႄႈလူႉတၢႆ။